မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ တႆးၵေႃႉ ၵူႈၵေႃႉၵူႈၵူၼ်းၶႃႈ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ သၢမ်ႁူဝ်ၶေႃႈ မိူဝ်ႈၼႆႉ တေဢဝ်သၢမ်ႁူဝ်ၶေႃႈ ႁူဝ်ၶေႃႈမီးသၢမ်မဵဝ်းၼႃႇ ဢဝ်မႃးၸူးလေႃးၵၼ်။ ပေႃးဝႃႈတေလၢတ်ႈဝၼ်းမဵဝ်း ဝၼ်းမဵဝ်းၼႆၵေႃႈ မၼ်းၼၢၼ်းၸေး။ ပေႃးထွမ်ႇမိူဝ်ႈၼႆႉ တေလႆႈသၢမ်မဵဝ်းၶႃႈ။ မိူဝ်ႈၼႆႉ တေလႆႈသၢမ်မဵဝ်း တေမႃးပၼ် တေမႃးတွၼ်ႈ ႁႂ်ႈၽူႈထွမ်ႇပီႈၼွင်ႉၶဝ် လႆႈၽွၼ်းလီၵႂႃႇ သၢမ်မဵဝ်း။ မဵဝ်းထီႉၼိုင်ႈ ပေႃးဝႃႈ လွတ်ႈၵႃႇထႃႇၼႆႉ ပႅတ်ႇၵမ်းၼႃႇ၊ ပေႃးလွတ်ႈၵႃႇထႃႇၼႆႉ ပႅတ်ႇၵမ်း ပေႃးၼႆ လွတ်ႈၵူႈၼႂ် လွတ်ႈၵူႈၶမ်ႈ၊ ၵၢင်ၶမ်ႈပႅတ်ႇၵမ်း ၵၢင်ၼႂ်ပႅတ်ႇၵမ်း ပေႃးၼႆၸိုင် ႁဵတ်းသင်ၵေႃႈဢွင်ႇၼႃႇ။ လွတ်ႈၵႃႇထႃႇၼႆႉ ပႅတ်ႇၵမ်း၊ ပေႃးလွတ်ႈၵၢင်ၼႂ်ပႅတ်ႇၵမ်း ၵၢင်ၶမ်ႈပႅတ်ႇၵမ်းၼႆႉ ႁဵတ်းသင်ၵေႃႈဢွင်ႇ ဢွင်ႇၵူႈမဵဝ်းၶႃႈ။ ၵႃႇထႃႇဢွင်ႇပႅတ်ႇၵမ်းၼႆႉ လၢတ်ႈဝႃႈ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ဝႃႈၸိူင်ႉၼႆၵွၼ်ႇ။ ပေႃးဝႃႈယဝ်ႉၵေႃႈ ၸင်ႇၵွႆႈဝႃႈ ၸယ ၸၵေႃး ၸယၼ်ႇတေႃးယေႃး ၸယိတပေႇ ၸယသၼေႇ ၸယပေႇသိ ၸယေႇသိၼမ်ႇ ၸယမ်ႇတေႇတု ၸယုတ်ႉတရေႃး။ ၸယ ၸၵေႃး ၸယၼ်ႇတေႃးယေႃး ၸယိတပေႇ ၸယသၼေႇ ၸယပေႇသိ ၸယေႇသိၼမ်ႇ ၸယမ်ႇတေႇတု ၸယုတ်ႉတရေႃး။ ၸယ ၸၵေႃး ၸယၼ်ႇတေႃးယေႃး ၸယိတပေႇ ၸယသၼေႇ ၸယပေႇသိ ၸယေႇသိၼမ်ႇ ၸယမ်ႇတေႇတု ၸယုတ်ႉတရေႃး။ ၸယ ၸၵေႃး ၸယၼ်ႇတေႃးယေႃး ၸယိတပေႇ ၸယသၼေႇ ၸယပေႇသိ ၸယေႇသိၼမ်ႇ ၸယမ်ႇတေႇတု ၸယုတ်ႉတရေႃး။ ၸယ ၸၵေႃး ၸယၼ်ႇတေႃးယေႃး ၸယိတပေႇ ၸယသၼေႇ ၸယပေႇသိ ၸယေႇသိၼမ်ႇ ၸယမ်ႇတေႇတု ၸယုတ်ႉတရေႃး။ ၸယ ၸၵေႃး ၸယၼ်ႇတေႃးယေႃး ၸယိတပေႇ ၸယသၼေႇ ၸယပေႇသိ ၸယေႇသိၼမ်ႇ ၸယမ်ႇတေႇတု ၸယုတ်ႉတရေႃး။ ၸယ ၸၵေႃး ၸယၼ်ႇတေႃးယေႃး ၸယိတပေႇ ၸယသၼေႇ ၸယပေႇသိ ၸယေႇသိၼမ်ႇ ၸယမ်ႇတေႇတု ၸယုတ်ႉတရေႃး။ ၸယ ၸၵေႃး ၸယၼ်ႇတေႃးယေႃး ၸယိတပေႇ ၸယသၼေႇ ၸယပေႇသိ ၸယေႇသိၼမ်ႇ ၸယမ်ႇတေႇတု ၸယုတ်ႉတရေႃး။ ၸယ ၸၵေႃး ၸယၼ်ႇတေႃးယေႃး ၸယိတပေႇ ၸယသၼေႇ ၸယပေႇသိ ၸယေႇသိၼမ်ႇ ၸယမ်ႇတေႇတု ၸယုတ်ႉတရေႃး။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၵႃႇထႃႇဢွင်ႇပႅတ်ႇၼႃႈမိူင်း။ ပေႃးၽႂ်လွတ်ႈဢွင်ႇၵူႈမဵဝ်း ႁဵတ်းသင်ၵေႃႈလွတ်ႈ လွတ်ႈတႄႉတႄႉ၊ ယူႇတီႈလႂ်ၵေႃႈလွတ်ႈ ႁဵတ်းၵၢၼ်သင်ၵေႃႈလွတ်ႈ၊ ၵႂႃႇတၢင်းလႂ်ၵေႃႈလွတ်ႈ ႁဵတ်းၵၢၼ်သင်ၵေႃႈလွတ်ႈ ယူႇတီႈလႂ်ၵေႃႈလွတ်ႈ လွတ်ႈပႅတ်ႇၵမ်းပႅတ်ႇၵမ်း ႁဵတ်းသင်ၵေႃႈဢွင်ႇၵူႈမဵဝ်းၶႃႈ။ ပိူၼ်ႈႁွင်ႉဝႃႈ ၵႃႇထႃႇဢွင်ႇပႅတ်ႇၼႃႈမိူင်း ၵႃႇထႃႇဢွင်ႇပႅတ်ႇၼႃႈမိူင်းၶႃႈၼေႃႈ။ ဢၼ်ၼႆႉ မဵဝ်းထီႉၼိုင်ႈၶႃႈ။ တွၼ်ႈပၼ် ပေႃႈမႄႈပီႈၼွင်ႉႁဝ်းၶဝ် ၽူႈထွမ်ႇငိၼ်းႁဝ်းၶဝ် ဢဝ်ၵႂႃႇၸႂ်ႉတိုဝ်းလႆႈၶႃႈ။ လီတႄႉတႄႉၶႃႈ။ မဵဝ်းထီႉသွင် မဵဝ်းထီႉသွင်ၼႆႉ ပေႃးဝႃႈႁဝ်းၶႃႈယူႇတီႈလႂ် ႁႂ်ႈပိူၼ်ႈႁၵ်ႉ၊ ယူႇၸွမ်းပိူၼ်ႈ ႁႂ်ႈပိူၼ်ႈႁၵ်ႉ၊ ႁဵတ်းၵၢၼ်ပၼ်ပိူၼ်ႈ ႁႂ်ႈပိူၼ်ႈႁၵ်ႉ၊ ႁဵတ်းၵၢၼ်တၢင်းၵႃႉတၢင်းၶၢႆ ႁႂ်ႈၵူၼ်းမႃးသိုဝ်ႉႁၵ်ႉ၊ ၵႂႃႇတၢင်းလႂ် ႁႂ်ႈပိူၼ်ႈႁၵ်ႉ၊ ယူႇတီႈလႂ် ႁႂ်ႈပိူၼ်ႈႁၵ်ႉ၊ ႁဵတ်းၵၢၼ် ႁႂ်ႈပိူၼ်ႈၶိုၼ်ႈပၼ်ငိုၼ်းလိူၼ်၊ ႁဵတ်းၵၢၼ် ႁႂ်ႈပိူၼ်ႈပၼ်ငိုၼ်းၼမ်ၼမ်၊ ႁဵတ်းၵၢၼ်ႁႂ်ႈလႆႈငိုၼ်းၼမ်ၼမ်၊ ႁဵတ်းၵၢၼ်ႁႂ်ႈပိူၼ်ႈၶိုၼ်ႈပၼ်ငိုၼ်းလိူၼ်တိၵ်းတိၵ်း၊ ႁဵတ်းၵၢၼ် ပေႃးပိူၼ်ႈႁၼ် ႁႂ်ႈပိူၼ်ႈဢဵတ်းလူ ႁႂ်ႈလႆႈဢဝ်ငိုၼ်းမႃးတွၼ်ႈ၊ ႁဵတ်းၵၢၼ်လႆႈငိုၼ်းၵူႈလိူၼ်၊ လၢတ်ႈသင်ပိူၼ်ႈႁၵ်ႉ၊ ၵႂႃႇတၢင်းလႂ်ပိူၼ်ႈႁၵ်ႉ၊ ႁဵတ်းသင်ၵေႃႈပိူၼ်ႈႁၵ်ႉ၊ ယူႇတီႈလႂ်ၵေႃႈၵူၼ်းႁၵ်ႉ၊ ၵႂႃႇတၢင်းလႂ်ၵေႃႈပိူၼ်ႈႁၵ်ႉ၊ ပေႃးၵႂႃႇႁိုင်ပိူၼ်ႈၵေႃႈမွင်း၊ ပေႃးဢမ်ႇႁၼ်ၼႃႈပိူၼ်ႈၵေႃႈႁွင်ႉႁႃ ပိူၼ်ႈၸႂ်ထိုင်၊ ပေႃးယိၼ်းသဵင် ပိူၼ်ႈၵေႃႈလီၸႂ်၊ ပေႃးႁၼ်ၼႃႈသမ်ႉႁၵ်ႉဢဵတ်းလူ။ ပဵၼ်ၵႃႇထႃႇမဵတ်ႉတႃႇလီ။ ၵႃႇထႃႇဢၼ်ၼႆႉ မီးဝႆႉၼႂ်းသိုၵ်းပိုၼ်း မိူဝ်ႈပၢၼ်ၸဝ်ႈၽြႃးပဵၼ်ၸဝ်ႈႁဝ်း မီးယူႇၼႂ်းမိူင်းၵူၼ်း။ မိူဝ်ႈၼၼ်ႉ ၸဝ်ႈရႁၢၼ်းၶဝ်ၸဝ်ႈ ၵႂႃႇၵျၢင်ႉၵမ်တြႃးၼႂ်းထိူၼ်ႇၼႂ်းၶိူဝ်း။ မိူဝ်ႈၵႂႃႇၵျၢင်ႉၵမ်တြႃးယူႇၼႂ်းထိူၼ်ႇၼႂ်းၶိူဝ်းၼၼ်ႉ ၶဝ်ၸဝ်ႈလၢတ်ႈၵၼ်ဝႃႈ ႁဝ်း ၽႂ်ယႃႇပေလၢတ်ႈတေႃႇၵၼ်၊ ႁဝ်းမႃးၵျၢင်ႉတြႃး၊ ႁဝ်းယူႇၽႂ်ယူႇမၼ်း၊ ႁႂ်ႈလႆႈၵျၢင်ႉတြႃးလႆႈလီလီငၢမ်းငၢမ်း၊ ယူႇၼိုင်ႈၵေႃႉၼိုင်ႈတူၼ်ႈ ၼိုင်ႈတူၼ်ႈမႆႉ၊ ယူႇႁၢင်ႇႁၢင်ႇၵၼ် ယူႇၵႆၵႆၵၼ်၊ ယူႇၼိုင်ႈၵေႃႉၼိုင်ႈတီႈ။ ၶဝ်ၸဝ်ႈဢုပ်ႇၵၼ်ၸိူင်ႉၼႆ ၵႂႃႇၵျၢင်ႉတြႃးၼႂ်းထိူၼ်ႇၼႂ်းၶိူဝ်း။ ၵူၺ်းၵႃႈ ၽိူဝ်ႇၵႂႃႇၵျၢင်ႉတြႃးၼႂ်းထိူၼ်ႇၼႂ်းၶိူဝ်းၼၼ်ႉ ၼႂ်းထိူၼ်ႇၼၼ်ႉမီးၽီ၊ ၼႂ်းထိူၼ်ႇၼၼ်ႉမီးၽီမႆႉၽီတွၵ်ႇ မီးၽဵတ်ႇမီးၽီၼမ်ၼႃႇ။ ၵွပ်ႈပိူဝ်ႈဝႃႈ ၸဝ်ႈရႁၢၼ်းၶဝ်ၵႂႃႇၵျၢင်ႉတြႃးၼႂ်းထိူၼ်ႇၼႂ်းၶိူဝ်းၼၼ်ႉ ၵႂႃႇၼင်ႈၸွမ်းတူၼ်ႈမႆႉယႂ်ႇ တူၼ်ႈမႆႉလူင်လႄႈ ၵမ်းၼႆႉ ၽီတူၼ်ႈမႆႉၸိူဝ်းၼၼ်ႉ ယူႇဢမ်ႇလႆႈ ပႃးဢဝ်လုၵ်ႈလၢင်းၶဝ်သေလႄႈ လူင်းမႃးယူႇတီႈလိၼ် ပႂ်ႉမုင်ႈမွင်းႁႂ်ႈၸဝ်ႈရႁၢၼ်းၶဝ်ၸဝ်ႈ မိူဝ်းၶိုၼ်းတီႈၵျွင်း။ ၵွပ်ႈပိူဝ်ႈလႆႈယိၼ်းဝႃႈ ၸဝ်ႈရႁၢၼ်းၶဝ်ၸဝ်ႈဢမ်ႇမိူဝ်း တေဢၢၼ်းၵျၢင်ႉၵမ်တြႃးယူႇတီႈၼၼ်ႈၼႆလႄႈ ၵၢင်ၶိုၼ်းမႃး ၽီတူၼ်ႈမႆႉတူၼ်ႈတွၵ်ႇၸိူဝ်းၼၼ်ႉ ၸင်ႇၵွႆႈလွၵ်ႇၶဝ် ႁဵတ်းႁႂ်ႈမီးဢၢႆတူႇဢၢႆမဵၼ် ႁဵတ်းႁႂ်ႈမီးသဵင်လီၵူဝ်လီၵၢၵ်ႇ ႁဵတ်းၸိူင်ႉၼႆလႄႈ ၵမ်းၼၼ်ႉ ၸဝ်ႈရႁၢၼ်းၶဝ် ယူႇဢမ်ႇၵျေႃႇ ၼင်ႈတြႃးၵေႃႈဢမ်ႇၵျေႃႇ ၸင်ႇလႆႈၶိုၼ်းမိူဝ်းလဝ်ႈလၢတ်ႈထိုင်ၸဝ်ႈၽြႃးပဵၼ်ၸဝ်ႈႁဝ်းဝႃႈ ၵႂႃႇၼႂ်းထိူၼ်ႇၼၼ်ႉ ၽီမႆႉၽီတွၵ်ႇ ၽီထိူၼ်ႇၽီလွႆၶဝ် ၽီထိူၼ်ႇၽီႁူၺ်ႈၶဝ် ယႃႉ ၵၢင်ၶိုၼ်းမႃးၵေႃႈ မီးဢၢႆမဵၼ် ႁဵတ်းႁႂ်ႈယိၼ်းသဵင် ဢၼ်လီၵူဝ်လီၵၢၵ်ႇ မီးဢၢႆတူႇဢၢႆၼဝ်ႈ ႁဵတ်းၼႆလႄႈ ယူႇဢမ်ႇၵျေႃႇလႄႈ မႃးၶိုၼ်းၶႃႈ။ ၸဝ်ႈၽြႃးပဵၼ်ၸဝ်ႈၸင်ႇဝႃႈ ဢမ်ႇပဵၼ်သင် ၸဝ်ႈႁဝ်းၶဝ် ၵျၢၵ်ႈဢဝ်ၵႃႇထႃႇၼႆႉႁႂ်ႈလႆႈလႄႈ ပေႃးၵျၢၵ်ႈလႆႈၵႃႇထႃႇၵေႃႈ ၶိုၼ်းၵႂႃႇယူႇၶိုၼ်းတီႈၼၼ်ႈၼႃႇ၊ ၶိုၼ်းၵႂႃႇၼင်ႈတြႃးၶိုၼ်းၵႃႈၼၼ်ႈ။ ပေႃးသူၸဝ်ႈၵႂႃႇႁွတ်ႈယဝ်ႉ ၵႂႃႇလွတ်ႈၵႃႇထႃႇၼႆႉၼႃႇ၊ ပေႃးလွတ်ႈၵႃႇထႃႇ ၽီၶဝ်ၼၼ်ႉလႆႈၵုသူဝ်ႇ၊ ၽီၶဝ်ၼၼ်ႉတေႁူမ်ႁူမ်ၸူမ်းၸူမ်းသေလႄႈ မႃးလူႇမႃးဝႆႈ မႃးပႂ်ႉပႃးပၼ် မႃးၸွႆႈလူလွမ်လုမ်းလႃးပၼ် မႃးလူႇမႃးတၢၼ်း မၢၵ်ႇမႆႉမၢၵ်ႇတွၵ်ႇၵွၼ်ႇ ဝႃႈၸိူင်ႉၼႆ။ ၽြႃးပဵၼ်ၸဝ်ႈၸင်ႇၸႂ်ႉၶဝ် ရႁၢၼ်းၼုမ်ႇၸိူဝ်းၼၼ်ႉ သွၼ်ဢဝ်ၵႃႇထႃႇၼႆႉ။ ရႁၢၼ်းၼုမ်ႇၶဝ်ၵေႃႈ သွၼ်ဢဝ်ၵႃႇထႃႇၼႆႉ ၶိုၼ်းလႆႈလီငၢမ်းသေ ဢဝ်ၶိုၼ်းၵႂႃႇၵျၢင်ႉတြႃးၶိုၼ်း ၼႂ်းထိူၼ်ႇၼႂ်းၶိူဝ်း။ ပေႃးၵႂႃႇႁွတ်ႈၵေႃႈ ၶိုၼ်းၵႂႃႇလွတ်ႈၵႃႇထႃႇ။ ပေႃးၵႂႃႇလွတ်ႈၵႃႇထႃႇၼႆႉ ၽီၶဝ်ၼႆႉၸူမ်းၼႃႇဝႃႈ၊ ၽီၶဝ်ၼႆႉႁၵ်ႉၼႃႇ။ ၽွမ်ႉၵၼ်မႃးလူႇမႃးဝႆႈ၊ ၽွမ်ႉၵၼ်မႃးပတ်းပူလူမေးလုမ်းလႃး၊ ၽွမ်ႉၵၼ်မႃးႁဵတ်းဝေႇယႃႇဝဵတ်ႉၸႃႉ၊ ၽွမ်ႉၵၼ်မႃးလူႇမႃးတၢၼ်း မၢၵ်ႇမႆႉမွၵ်ႇတွၵ်ႇ တၢင်းၵိၼ်တၢင်းယမ်ႉၸိူဝ်းၼႆႉ။ ၵမ်းၼႆႉ ၶဝ်လႆႈၵုသူဝ်ႇၼႃႇ ၵမ်းၼႆႉတႄႉၼႃႇ၊ ၶဝ်ၸူမ်းၼႃႇ၊ ၶဝ်ဢမ်ႇႁဵတ်းၽေးသင်၊ လွၵ်ႇၵေႃႈဢမ်ႇလွၵ်ႇ၊ ဢၢႆတူဝ်ၵေႃႈဢမ်ႇမဵၼ်ဢႃႈ၊ သဵင်လီၵူဝ်ၵေႃႈဢမ်ႇပၼ်ယိၼ်းဢႃႈ၊ ဢမ်ႇပျႃးႁၢင်ႈ ဢမ်ႇပျႃးသင်ဢႃႈ ၵမ်းၼႆႉတႄႉၼႃႇ။ ၵွပ်ႈပိူဝ်ႈဝႃႈ ၽီၶဝ်ႁၵ်ႉ။ ၵႃႇထႃႇၼႆႉ ပဵၼ်ၵႃႇထႃႇ ၽီႁၵ်ႉ ၵူၼ်းႁၵ်ႉ၊ ၽီႁၵ်ႉ ၵူၼ်းၸူမ်း။ ၵျၢၵ်ႈႁႂ်ႈလႆႈၵူႈၵေႃႉၶႃႈ။ ဢၵျူဝ်းမီး 10 မဵဝ်းဝႃႈ၊ ဢၵျူဝ်းမီး 10 မဵဝ်း။ ပေႃးၽႂ်လွတ်ႈၼႆ ၼိူဝ်ႉၼင်ႁၢင်ႈလီ ၼိူဝ်ႉလိူတ်ႈႁၢင်ႈလီ ယူႇလီပီးသၢၼ်း မဵတ်ႉတႃႇလီ တၢင်းႁၵ်ႉလီ လၢပ်ႈလီ မဵတ်ႉတႃႇလီ တၢင်းႁၵ်ႉလီ ၵူၼ်းႁၵ်ႉၵူၼ်းပႅင်းၼမ် တႄႉတႄႉၼႃႇ။ ၵႃႇထႃႇၼႆႉ လီတႄႉတႄႉ ၵျၢၵ်ႈႁႂ်ႈလႆႈၵူႈၵေႃႉၶႃႈၼႃႇ။ မိူဝ်ႈၵႆႈပဵၼ်ၵႃႇထႃႇဢွင်ႇပႅတ်ႇၼႃႈမိူင်း၊ ၵမ်းၼႆႉသမ်ႉ ၵႃႇထႃႇမဵတ်ႉတႃႇလီ ၽီၵေႃႈႁၵ်ႉ ၵူၼ်းၵေႃႈႁၵ်ႉ။ ၵျၢၵ်ႈဢဝ်ႁင်းၵူၺ်း။ ပေႃးၽႂ်ၶႂ်ႈလႆႈပပ်ႉ မၼ်းၵေႃႈသင်ႇမႃး၊ လုင်းသြႃႇတေသူင်ႇပၢႆသၼီး မိူဝ်းထိုင်တီႈႁိူၼ်းသူၸဝ်ႈ၊ သူင်ႇလႆႈၵူႈတီႈၶႃႈ၊ မိူင်းတႆး မိူင်းထႆး သူင်ႇလႆႈတင်းသွင်မိူင်းၶႃႈ။ ဢဝ်ၶႃႈ ထွမ်ႇတူၺ်းၶႃႈၼေႃႈ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ ဝႃႈၸိူင်ႉၼႆၶႃႈၼႃႈ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ၊ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ သၢမ်ၵမ်းယဝ်ႉၵေႃႈဝႃႈ ယသႃၼုၽဝတေႃး ယၵ်ႉၶႃႇ ၼေႇဝတသိၼ်တိ ၽီသၼမ် ယိၼ်ဝိၸေဝ ၼုယူၸၼ်တေႃး ရတ်တိင်တိဝ မတၼ်တိတေႃး သုၶမ် သုပတိ ၸုတေႃး ၸ ပႃႇပံ ၵိၼ်ႇၸိ ၼ ပသ်သတိ၊ ဢေႇဝမႃႇတိ ၵုၼုပေတံ ပရိတံ တံ ၽၼႃႇမႁေ။ ၵရၼီႇယမတ်ႉထ ၵုသလေႇၼ ယၼ်ႇတသၼ်ႇတံ ပတံ ဢၽိသမဵတ်ႉၸ သၵ်ႉၵေႃး ဢုၸူၸ သုႁုၸူၸ သုဝၸေႃးၸသ မုတု ဢၼတိမႃႇၼီႇ။ သၼ်ႇတု သၵ်ႉၵေႃးၸ သုၽလေႃးၸ ဢပၵိၸ်ႉၸေႃးၸ သရႁုၵဝုတ်ႉထိ သၼ်ႇတိရိယေႃးၸ ၼိပၵေႃးၸ ဢပၵပ်ႉၽေႃး ၵုလေႇသၼၼုၵိထေႃး ၼၸ ၶုတ်ႉတမႃႇၸရေႇ ၵိၼ်ႇၸိ ယေႇၼ ဝိၺ်ႇၺူႇ ပရေႇ ဢုပဝတေႇယုင်ႇ သုၶီၼေႃး ဝ ၶေႇမိၼေႃး ႁုၼ်ႇတု သပ်ႉပသတ်ႉတႃႇ ၽဝၼ်ႇတု သုၶီတတ်ႉတႃႇ။ ယေႇၵေႇၸိ ပၼ ၽူႇထတ်ႉထိတသႃႇဝႃႇ ထႃႇဝရႃႇဝၼဝသေႇသႃႇ တီႇၶႃႇဝႃႇ ယေႇဝ မႁၼ်ႇတႃႇ မၸ်ႉၸျိမႃႇ ရတ်ႉသၵႃႇ ဢၼုၵထူႇရႃႇ တိတ်ႉထႃႇဝႃႇ ယေႇဝ ဢတိတ်ႉထႃႇ ယေႇဝ တူႇရေႇ ဝသၼ်ႇတိ ဢဝီႇတူႇရေႇ ၽူႇတႃႇဝ သမ်ႇၽဝေႇသီႇဝ သပ်ႉပသတ်ႉတႃႇ ၽဝၼ်ႇတု သုၶီတတ်ႉတႃႇ။ ၼ ပႃႇရေႃး ပႃႇရံ ၼိၵုပေႇထ ၼႃႇတိမၺ်ႇၺေႇထ ၵထၸိၼ ၵိၼ်ႇၸိ ပျႃႇရေႃးၸၼႃႇ ပတိၶသၺ ၼိယမိၺ်ႇသ တုၵ်ႉၶမိတ်ႉၸေႇယ မႃႇတႃႇ ယထႃႇၼိယံ ပုတ်ႉတမႃႇယုသႃႇ ဢေႇၵပုတ်ႉတမၼုရၵ်ႉၶေႇ ဢေႇဝံပိ သပ်ႉပၽူႇတေႇသု မႃႇၼသံ ၽဝယေႇ ဢပရိမႃႇၼံ မေႇတၺ်ႇၸ သပ်ႉပလေႃးၵသမိင်ႇ မႃႇၼသံ ၽဝယေႇ ဢပရိမႃႇၼံ ဢုထမ်ႇ ဢထေႃးၸ တိရိယၼ်ႇၸ ဢသမ်ႇပတံ ဢဝေႇရမသ်ႉသပႃႇတံ တိတ်ႉထံ ၸရံ ၼိသိၼ်ႇၼေႃး ဝ သယႃႇၼေႃး ယႃႇဝတသ်ႉသ ဝိတမိတ်ႉထေႃး ဢေႇတံ သတ်ႉထိင်ႇ ဢထိတေႇယ ပျႃႇမမေႇတံ ဝိႁႃႇရမိထမႃႇႁု။ တိတ်ႉထိၼ်ႇၸ ဢၼုပၵမ်ႇမ သီႇလဝႃႇ တသ်ႉသၼေႇၼ သမ်ႇပၼ်ႇၼေႃး ၵႃႇမေႇသု ဝိၼယၵေႇထံ ၼႁိ ၸႃႇတုၵပ်ႉပသေႇယ ပုၼရေႇတိ မဵတ်ႉတႃႇသုတ်ႉတံ ၼိတိတံ။ သႃႇထု သႃႇထု သႃႇထု။ ဢၼ်ၼႆႉ ဝႃႈသၢမ်ပႅၼ်ႇၼႃႇ၊ ဝႃႈသၢမ်ပႅၼ်ႇ၊ ဝႃႈၵၢင်ၼႂ်သၢမ်ပႅၼ်ႇ၊ ၵၢင်ၼႂ်ၵေႃႈလႆႈ ၵၢင်ၶမ်ႈၵေႃႈလႆႈၵႃႈ၊ ၵၢင်ၼႂ်သၢမ်ပႅၼ်ႇ ၵၢင်ၶမ်ႈသၢမ်ပႅၼ်ႇ ၸိူင်ႉၼႆၵေႃႈလႆႈၼႃႇ။ ဢၼ်ၼႆႉပဵၼ်ၵႃႇထႃႇမဵတ်ႉတႃႇလီ၊ ၽီၵေႃႈႁၵ်ႉ ၵူၼ်းၵေႃႈႁၵ်ႉ၊ ၵျၢၵ်ႈႁႂ်ႈလႆႈၶႃႈၼႃႇ။ ပေႃးၵျၢၵ်ႈလႆႈၼႆ လီတႄႉတႄႉၶႃႈ။ ၵၢင်လႂ်ၵေႃႈ ၸပ်းတူဝ်ႁဝ်းၼႆႉ၊ ၵၢင်လႂ်ၵေႃႈ ယူႇၼႂ်းတူဝ်ႁဝ်းၼႃႇ၊ ၵျၢၵ်ႈႁႂ်ႈလႆႈ ဢုမ်သူပ်းဝႆႉၶႃႈၼႃႇ။ တွၼ်ႈထီႉသွင် ယဝ်ႉၵႂႃႇယဝ်ႉၶႃႈ။ ၵမ်းၼႆႉၼႃႇ သိုပ်ႇမႃးထႅင်ႈ တွၼ်ႈထီႉသၢမ်။ တွၼ်ႈထီႉသၢမ်ၼႆႉ ထွမ်ႇလီလီ၊ တွၼ်ႈထီႉသၢမ်ၼႆႉ ထွမ်ႇလီလီ၊ တွၼ်ႈထီႉသၢမ်ၼႆႉ ထွမ်ႇၶႅမ်ႉၶႅမ်ႉ။ လုင်းသြႃႇတေလၢတ်ႈ ပေႃးဝႃႈ ႁိူၼ်းၼႆႉ ယူႇဢသၢၵ်ႈပွတ်း၊ ႁိူၼ်းၸိူင်ႉႁိုဝ်လႃႇ ယူႇယဝ်ႉဢသၢၵ်ႈပွတ်း ၼႃႇ။ ႁိူၼ်းၸိူင်ႉႁိုဝ်ၶႃႈလႃႇ ယူႇယဝ်ႉဢသၢၵ်ႈပွတ်း ဢႃႇယုပွတ်း ဢသၢၵ်ႈပွတ်း။ ၼင်ႇႁိုဝ်တေဢႃႇယုယၢဝ်း ၼင်ႇႁိုဝ်တေဢသၢၵ်ႈယၢဝ်းၼၼ်ႉ လူဝ်ႇႁဵတ်းဢဝ်ႁင်းၵူၺ်း။ ၵွပ်ႈပိူဝ်ႈဝႃႈ ၼႂ်းလေႃးၵၼႆႉ ပိူၼ်ႈဝႃႈ မီးႁိူၼ်းပႅတ်ႇလင်ၼႆၶႃႈဝႃႈ၊ ႁိူၼ်းပႅတ်ႇလင်။ ဢၼ်ၼႆႉ ၸဝ်ႈသြႃႇႁဝ်းၶႃႈ ၸဝ်ႈသြႃႇပိင်ႇၺႃႇသႃႇမိ ၵျွင်းသႅၼ်ဝီ တႅမ်ႈဝႆႉ ႁိူၼ်းပႅတ်ႇလင်ၼၼ်ႉ ပေႃးၽႂ်ႁဵတ်းၽိတ်းပိူၼ်ႈၼႆၼႆႉ ပဵၼ်ႁိူၼ်းယူႇသေယဝ်ႉ ဢသၢၵ်ႈပွတ်း။ မႂ်ႇသုင်ၶႃႈ။ ပေႃႈသြႃႇတိုၵ်ႉထၢႆႇထွတ်ႈသူတ်းဢေႃႈ။ ထႅင်ႈႁေ ပေႃး 10 မူင်းပၢႆၵေႃႈ ထူဝ်းမႃးၼႃႇ။ ၶႃႈ။ ႁိူၼ်းလူဝ်ႇလႆႈႁူႉ။ ၵူၼ်းယိင်းၵေႃႈလူဝ်ႇႁူႉ ၵူၼ်းၸၢႆးၵေႃႈလူဝ်ႇႁူႉ လူဝ်ႇႁူႉၵူႈၵေႃႉၶႃႈ။ မၼ်းပဵၼ်ပုၼ်ႈတႃႇယူႇလွတ်ႈ ၼႂ်းမိူင်းလေႃးၵၼႆႉ ႁူႉၸၵ်းဢဝ်တူဝ်လွတ်ႈ ပဵၼ်ယွတ်ႈၵူၼ်း၊ ႁူႉၸၵ်းဢဝ်တူဝ်လွတ်ႈ ပဵၼ်ယွတ်ႈၵူၼ်း။ ပေႃးၽႂ်မေႃယူႇ ဢႃႇယုယိုၼ်းယၢဝ်း ယူႇလွတ်ႈ ပဵၼ်ယွတ်ႈၵူၼ်း။ ပိင်ႇၺႃႇၼႆႉ လူဝ်ႇႁူႉၵူႈပၢႆး ၵူႈပၢႆးၼႃႇ။ ပိင်ႇၺႃႇတၢင်းလီ လူဝ်ႇႁူႉၵူႈပၢႆးပၢႆး။ မႃး ထွမ်ႇၵၼ်။ ႁိူၼ်းၼႆႉၼႃႇ ႁိူၼ်းၼႆႉ ယူႇယဝ်ႉ ဢသၢၵ်ႈပွတ်း။ ႁိူၼ်းၸိူဝ်းၼႆႉ ယူႇယဝ်ႉ ဢသၢၵ်ႈပွတ်း။ ဢႃႇယုယၢဝ်း ဢသၢၵ်ႈယၢဝ်း၊ ဢႃႇယုပွတ်း ဢသၢၵ်ႈပွတ်း။ မၼ်းယူႇတီႈႁိူၼ်းႁဝ်း ဢၼ်ႁဝ်းယူႇသဝ်းၼႂ်းၼၼ်ႉၼႃႇ။ ပိူၼ်ႈဝႃႈ မိူင်းၵူၼ်းၼႆႉ မီးသီၶၢဝ်လႄႈသီလမ်။ ပိူၼ်ႈႁဵတ်းဝႆႉ ၽၢႆႇၼိုင်ႈလမ် ၽၢႆႇၼိုင်ႈၶၢဝ်။ ဢၼ်ၶၢဝ်ၼၼ်ႉ ပွင်ႇဝႃႈၵၢင်ဝၼ်း၊ ဢၼ်လမ်ၼၼ်ႉ ပွင်ႇဝႃႈၵၢင်ၶိုၼ်း။ ဢၼ်ၶၢဝ်ၼၼ်ႉ ပဵၼ်လွင်ႈတူင်ႉၼိုင်၊ ဢၼ်လမ်ၼၼ်ႉ ပဵၼ်လွင်ႈၼိမ်ဝႆႉ။ ပေႃးၵၢင်ဝၼ်း ဢမ်ႇဝႃႈၵူၼ်းၵေႃႉလႂ် တူင်ႉတူင်ႉၼိုင်ၼိုင် ႁဵတ်းၵၢၼ်ႁဵတ်းငၢၼ်းၶႃႈ ၼႆႉ ပိူၼ်ႈႁွင်ႉဝႃႈ ၵၢင်ဝၼ်း သီၶၢဝ် တူင်ႉၼိုင်။ ၵၢင်ၶိုၼ်း သီလမ် ဢမ်ႇတူင်ႉၶႃႈ။ ၵွပ်ႈပိူဝ်ႈဝႃႈ ၵၢင်ၶိုၼ်းၼႆႉ လူဝ်ႇၼွၼ်းၶႃႈ။ ၸင်ႇဝႃႈ ပိူၼ်ႈႁဵတ်းဝႆႉ ၼႂ်းႁိူၼ်းပႅတ်ႇလင်ၼၼ်ႉ မီးဝႆႉ သီၶၢဝ်ၶိုင်ႈၼိုင်ႈ သီလမ်ၶိုင်ႈၼိုင်ႈ ပဵၼ်မိူၼ်ၼင်ႇႁၢင်ႈပႃသွင်တူဝ် တူဝ်ၼိုင်ႈၶၢဝ် တူဝ်ၼိုင်ႈလမ် ပိူၼ်ႈႁဵတ်းႁၢင်ႈဝႆႉၸိူင်ႉၼၼ်။ ဢၼ်ၶၢဝ် ပွင်ႇဝႃႈတူင်ႉ၊ ဢၼ်လမ် ပွင်ႇဝႃႈဢမ်ႇတူင်ႉ။ ဢၼ်ၼႆႉ ပိူၼ်ႈႁွင်ႉဝႃႈ လၢႆးတူၺ်း ႁိူၼ်းပႅတ်ႇလင် ႁူဝ်တီး ပဵၼ်ႁူဝ်တီး ႁူဝ်ႁႅၵ်ႈမၼ်း ႁူဝ်တီးမၼ်း။ ၵမ်းၼႆႉသမ်ႉ ပေႃးမႃးတူၺ်း ၵူၼ်းလႄႈႁိူၼ်း၊ ၵူၼ်းၼႆႉ ပွင်ႇဝႃႈတူင်ႉ၊ ႁိူၼ်းၼႆႉ ပွင်ႇဝႃႈၼိမ် ၼႃႇ။ ၵႂၢမ်းၶႄႇဝႃႈ ယိင်းယၢင်။ ႁိူၼ်းၼႆႉ ဢမ်ႇတူင်ႉ ဢမ်ႇၼိုင် ဢမ်ႇလၢတ်ႈၵႂၢမ်း၊ ၵူၺ်းၵႃႈ မီးသၢႆၸႂ် မိူၼ်ၵူၼ်းႁဝ်းၶႃႈၼၼ်ႉၶႃႈဢေႃႈ။ မီးၽီပႂ်ႉၶႃႈ ႁိူၼ်းၼႆႉ၊ ၽီပႂ်ႉၽၵ်းတူၵေႃႈမီး၊ ၽီပႂ်ႉႁိူၼ်းၵေႃႈမီး။ ႁိူၼ်းၼႆႉ မၼ်းတူင်ႉ တႄႉၵေႃႈ မၼ်းမီးမိူၼ်ၵူၼ်းႁဝ်းၵူႈမဵဝ်းဢႃႉ။ ၵူၼ်း ဢၼ်ယူႇၼႂ်းႁိူၼ်းတူင်ႉ၊ ႁိူၼ်းၼႆႉဢမ်ႇတူင်ႉ၊ ၵူၺ်းၵႃႈ မီးၸႂ် ၸႂ်မိူၼ်ၵၼ်ၶႃႈ၊ မီးၸႂ်မိူၼ်ၵၼ်။ ဢင်ႇၵႃႇလၵ်ႉၶၼႃႇ ႁိူၼ်းၼိုင်ႈလင် ၵေႃႈမိူၼ်တူဝ်ၵူၼ်းၼိုင်ႈၵေႃႉၶႃႈ။ ၵူၼ်းၼႆႉၵေႃႈ မီးႁူးသူပ်း မီးႁူးၶီႈ၊ ႁိူၼ်းၼႆႉၵေႃႈ မီးႁူးၽၵ်းတူ မီးႁူးပတႅင်း၊ မီးႁူးၽၵ်းတူ ႁူးၽၵ်းတူၼႃႈ ႁူးၽၵ်းတူလင်။ ၵူၼ်းၵေႃႈမိူၼ်ၵၼ်၊ ႁိူၼ်းၵေႃႈမိူၼ်ၵၼ်။ ၼႂ်းႁိူၼ်းၼႆႉ ႁူဝ်ၸႂ်ႁိူၼ်းသမ်ႉ ပဵၼ်ထၢင်ၶီႈၶႃႈ။ ႁူဝ်ၸႂ်ႁိူၼ်းပဵၼ်ထၢင်ၶီႈ။ လိူတ်ႈဢၼ်ယူႇၼႂ်းတူဝ်ႁိူၼ်းသမ်ႉပဵၼ်လူမ်း၊ လိူတ်ႈႁိူၼ်းၼၼ်ႉသမ်ႉပဵၼ်လူမ်း။ ၼႂ်းႁိူၼ်းၼၼ်ႉ လူဝ်ႇလႆႈမီးလူမ်း လႅၵ်ႈလၢႆႈ ၶဝ်ႈဢွၵ်ႇ ၶႅမ်ႉၶႅမ်ႉ ၼၼ်ႉၸင်ႇၵွႆႈပဵၼ်ႁိူၼ်းယူႇလီ ဢသၢၵ်ႈယၢဝ်းလႆႈ။ လူမ်းပဵၼ်လိူတ်ႈႁိူၼ်း။ ၵူၼ်းႁဝ်းသမ်ႉ တူဝ်ၵူၼ်းၵေႃႉၼိုင်ႈၼႆႉသမ်ႉ ၵိၼ်တၢင်းၵိၼ်ႁႄလႄႈ လိူတ်ႈၼႆႉမီးယူႇၵူႈတီႈၶႃႈ။ လိူတ်ႈၼႆႉမီးၵူႈတီႈၶႃႈ။ လိူတ်ႈဢၼ်ဝႃႈၼၼ်ႉ ပေႃးၽႃႉတိူဝ်ႉမီးတိူဝ်ႉၼႆႉ လိူတ်ႈမၼ်းဢွၵ်ႇမႃးၵမ်းလဵဝ်။ တိူဝ်ႉၵႃႈလႂ်ၵေႃႈဢွၵ်ႇဢႃႉ လိူတ်ႈၼႆႉ။ ၵွပ်ႈပိူဝ်ႈဝႃႈ လိူတ်ႈၼႆႉမီးယူႇတင်းတူဝ်ဢႃႉ။ ၼႂ်းႁိူၼ်းႁဝ်းၵေႃႈ ႁိူၼ်းလင်ၼိုင်ႈၵေႃႈ မိူၼ်ၵူၼ်းၵေႃႉၼိုင်ႈ ၵေႃႈမီးလူမ်း။ လူမ်းၼႆႉ ႁႂ်ႈၵႂႃႇလႆႈၵူႈၸွၵ်းၵူႈၸဵင်ႇ ႁႂ်ႈႁွတ်ႈလႆႈၵူႈတီႈၼႃႇ။ ပိူၼ်ႈဝႃႈ ၵႂၢမ်းၶႄႇၼႆႉ ပိူၼ်ႈဝႃႈ ႁူင်ၸုၺ်ႉ၊ ၵႂၢမ်းတႆးႁဝ်းပွင်ႇဝႃႈ လူမ်းလႄႈၼမ်ႉ၊ လူမ်းလႄႈၼမ်ႉ။ လူမ်းဢၼ်ဝႃႈၼၼ်ႉ ႁႂ်ႈမၼ်းၶဝ်ႈလႆႈတၢင်းၼႃႈႁိူၼ်းႁဝ်း။ ပေႃးႁဝ်းၽုၺ်ႇၽၵ်းတူၶဝ်ႈၼႆ ႁႂ်ႈလူမ်းၼႆႉၶဝ်ႈမိူဝ်းၵႂႃႇၼႂ်းၵူင်ႁိူၼ်းႁဝ်း။ ပေႃးလူမ်းလႆလီ လူမ်းတူႇလူမ်းၼဝ်ႈ ဢၼ်ႁဝ်းပိၵ်ႉၽၵ်းတူဝႆႉတင်းၶိုၼ်းၼၼ်ႉ ပေႃးႁဝ်းၽုၺ်ႇၽၵ်းတူၶဝ်ႈၼႆ လူမ်းမႂ်ႇၼႆႉၵေႃႈ မိူဝ်းတႅၼ်းတီႈ လိုပ်ႈပႅတ်ႈလူမ်းၵဝ်ႇ ပူၼ်ႉႁိူၼ်းၵႂႃႇ ၸင်ႇဝႃႈၵူၼ်းႁဝ်းယူႇလီ။ ပေႃးဝႃႈႁိူၼ်းလႂ်လႄႈ ဢမ်ႇမီးႁူးလူမ်းၶဝ်ႈ ဢမ်ႇၼၼ်ၵေႃႈ ဢမ်ႇၽုၺ်ႇႁူးလူမ်းပၼ် ပေႃးၼႆ မၼ်းလီ ဢသၢၵ်ႈပွတ်းၼႃႇ။ ႁိူၼ်းမိူၼ်တူဝ်ၵူၼ်း၊ ၵူၼ်းမိူၼ်ႁိူၼ်းလင်ၼိုင်ႈ။ ၵူၼ်းႁဝ်းၵေႃႈမီးၵွၵ်းႁူဝ် မီးတူဝ် မီးႁူဝ်ၸႂ် မီးတိၼ် မီးမိုဝ်း ဢင်ႇၵႃႇလၵ်ႉၶၼႃႇ 32 တဵမ်ထူၼ်ႈၵူႈမဵဝ်း ပိူၼ်ႈႁွင်ႉဝႃႈ ၵူၼ်းၵေႃႉၼိုင်ႈ။ ႁိူၼ်းလင်ၼိုင်ႈၵေႃႈ လူဝ်ႇလႆႈၶႅမ်ႉလႅပ်ႈ ၵူႈၸွၵ်း ၵူႈၸဵင်ႇ ၵူႈတီႈ တင်ႈတႄႇဢၼ်မုင်းမၼ်း ၽႃၵၢင်ႈမၼ်း ဢၼ်သိူဝ်မၼ်း သဝ်မၼ်း ၽၵ်းတူမၼ်း ထၢင်ႇၶီႈမၼ်း သွင်ၽႆးမၼ်း ႁႂ်ႈမၼ်းၶႅမ်ႉလႅပ်ႈၵူႈမဵဝ်း ၸင်ႇဝႃႈႁိူၼ်းလင်ၼိုင်ႈ။ ပေႃးႁိူၼ်းမႅၼ်ႈမဵဝ်းမၼ်းၵေႃႈ ယူႇလီ ၵိၼ်ဝၢၼ် ဢႃႇယုယိုၼ်းယၢဝ်း။ ပေႃးႁဵတ်းဢမ်ႇမႅၼ်ႈၵေႃႈ ၸဵဝ်းတၢႆ ဢသၢၵ်ႈပွတ်း ယူႇဢမ်ႇႁိုင် တၢႆ ၵွပ်ႈပိူဝ်ႈႁဵတ်းဢမ်ႇမႅၼ်ႈမဵဝ်းမၼ်း။ ႁိူၼ်းၼႆႉ ၸိူင်ႉႁိုဝ်လႃႇ လီၵူဝ်လိူဝ်ပိူၼ်ႈ ဢၼ်ၵူၼ်းႁဝ်းၸဵဝ်းတၢႆၼႃႇၼႆႉ ႁိူၼ်းဢၼ်ၺႃးပိုၼ်လူမ်း ႁိူၼ်းဢၼ်ၺႃးသဵၼ်ႈတၢင်းလူမ်း။ ၵွပ်ႈပိူဝ်ႈဝႃႈ လူမ်းဢၼ်ဝႃႈၼၼ်ႉ မၼ်းတေမႃးယူႇ 24 ၸူဝ်ႈမူင်း တင်းၵၢင်ဝၼ်း တင်းၵၢင်ၶိုၼ်း တင်းမိူဝ်ႈႁဝ်းၼွၼ်း တင်းမိူဝ်ႈႁဝ်းတူင်ႉ လူမ်းဢၼ်ဝႃႈၼၼ်ႉ မၼ်းမႃးတွတ်ႇသေ မၼ်းမႃးႁေၵေႃႈ ပေႃးႁဝ်းၽုၺ်ႇၽၵ်းတူ မၼ်းၵေႃႈၶဝ်ႈႁိူၼ်းႁဝ်း ႁေၵေႃႈ ၽၢၼ်ႇႁိူၼ်းႁဝ်းၵႂႃႇၼႃႇ။ ပေႃးလူမ်းလီ ပဵၼ်လူမ်း ႁဵတ်းႁႂ်ႈယူႇလီၵိၼ်ဝၢၼ် ႁဵတ်းႁႂ်ႈယူႇလီၵိၼ်ဝၢၼ် ႁဵတ်းႁႂ်ႈဢႃႇယုယိုၼ်းယၢဝ်း။ ပေႃးလူမ်းဢမ်ႇလီ ႁဵတ်းႁႂ်ႈဢသၢၵ်ႈပွတ်း ၸဵဝ်းတၢႆ။ လူမ်းဢၼ်လီၵူဝ် ပဵၼ်ပိုၼ်လူမ်းၼႃႇ ပဵၼ်ပိုၼ်လူမ်း။ ပိုၼ်လူမ်းဢၼ်ဝႃႈၼၼ်ႉ လုင်းသြႃႇလၢတ်ႈလၢႆပွၵ်ႈဢႃႉ ဢၼ်တီႈၺႃးပဵၼ်ဝွင်ႇလူင်းမႃးၼၼ်ႉ ပဵၼ်ဝွင်ႇလူင်းမႃးၼႃႇ မႃးသိုဝ်ႈႁိူၼ်းႁဝ်းၼၼ်ႉ ၼၼ်ႉၼႃႇ ပိူၼ်ႈႁွင်ႉဝႃႈပိုၼ်လူမ်း ပိုၼ်ၵၢင်ႇၼၼ်ႉၼႃႇ ပိုၼ်ၵၢင်ႇဢၼ်ပိူၼ်ႈယိုဝ်းၼူၵ်ႉၼၼ်ႉၼႃႇ။ ပေႃးတေလၢတ်ႈဝႃႈ ပဵၼ်ၸိူင်ႉႁိုဝ်ပိုၼ်လူမ်း မိူၼ်ၼင်ႇပိုၼ်ၵၢင်ႇ ပိုၼ်ၵၢင်ႇဢၼ်ႁဝ်းႁဵတ်းၵၢင်ႇႁေၵေႃႈ ႁဵတ်းပိုၼ်မၼ်းႁေၵေႃႈ ၵႂႃႇယိုဝ်းၼူၵ်ႉၼႃႇ ပိုၼ်ၼႃႇ ပိူၼ်ႈႁွင်ႉဝႃႈပိုၼ်ၸႃႉ။ ပေႃးပဵၼ်ၵွင်ႈၼႆ ပိူၼ်ႈႁွင်ႉမၢၵ်ႇၵွင်ႈ၊ ပေႃးပဵၼ်ၵၢင်ႇၼႆ ပိူၼ်ႈႁွင်ႉပိုၼ်မၼ်းၼႃႇ။ ဢၼ်ၼႆႉ ပိူၼ်ႈႁွင်ႉဝႃႈပိုၼ်လူမ်းၼႃႇ။ လူမ်းၼႆႉ မၼ်းမီးပိုၼ်မၼ်း၊ မၼ်းၸႂ်ႈဝႃႈ မၼ်းႁဵတ်းႁင်းၵူၺ်းမၼ်း၊ ပဵၼ်ၵူၼ်းၼႆလႄႈ ႁဵတ်းႁႂ်ႈပဵၼ်။ ၸင်ႇဝႃႈ ပေႃးႁဝ်းၵႂႃႇယူႇတီႈလႂ် ႁဝ်းလူဝ်ႇသတိ ဢၼ်လီၵူဝ်လိူဝ်ပိူၼ်ႈ ပိုၼ်လူမ်းၶႃႈ ၼႃႇ ပိုၼ်လူမ်း။ ပေႃးၺႃးပိုၼ်လူမ်းပိူၼ်ႈၼႆ ၸဵဝ်းတၢႆဢႃႈ၊ ႁိူၼ်းလင်ၼၼ်ႉ ၽႂ်ယူႇၵေႃႈတၢႆဢႃႈ၊ ဢမ်ႇမီးၽႂ်လွတ်ႈလႆႈၵေႃႈ တၢႆတင်းမူတ်းဢႃႈ။ ၸဵဝ်းတၢႆဢႃႈ ၸဵမ်ယိင်းၸဵမ်ၸၢႆး ၸဵဝ်းတၢႆတႄႉတႄႉ ပေႃးၺႃးပိုၼ်လူမ်း။ ပိုၼ်လူမ်းၼႆႉ လီၵူဝ်လိူဝ်ပိူၼ်ႈ။ သဵၼ်ႈတၢင်းၽႄ သဵၼ်ႈတၢင်းလႅမ် ဢမ်ႇပႆႇလီၵူဝ်တၢၼ်ႇပိုၼ်လူမ်း၊ ပိုၼ်လူမ်းၼႆႉ လီၵူဝ်လိူဝ်ပိူၼ်ႈၼႃႇ ပေႃႈမႄႈပီႈၼွင်ႉၶဝ်။ ဢၼ်ပိူၼ်ႈႁဵတ်းၵၢပ်ႈမိူဝ်ႈလဵဝ် ၵၢပ်ႈပၢၼ်မိူဝ်ႈလဵဝ်ၼႆႉ ၾႆးၾႃႉ ပိူၼ်ႈမႃးပၵ်းသဝ်ၾႆး၊ သဝ်ၾႆးမီးၸမ်ႁိူၼ်းႁဝ်း သၢႆၾႆးၸမ်ႁိူၼ်းႁဝ်း ဢမ်ႇပဵၼ်သင်။ သင်ဝႃႈသဝ်ၾႆး ယူႇတီႈၼႃႈႁိူၼ်းႁဝ်းသိုဝ်ႈသိုဝ်ႈ ပိူၼ်ႈမႃးပၵ်းသႂ်ႇ ၺႃးသႂ်ႇ သိုဝ်ႈၽၵ်းတူႁိူၼ်းႁဝ်း ပေႃးၼႆၵေႃႈ ႁဝ်းၵေႃႈ သိုဝ်ႉသိူဝ် တိတ်းၽၵ်းတူ သိုဝ်ႉမၢၵ်ႇၼမ်ႉတဝ်ႈ သႂ်ႇႁူဝ်ၽၵ်းတူ ႁဵတ်းဢၢင်ႇၼမ်ႉလဵင်ႉပႃၼႃႈႁိူၼ်း ၸိူင်ႉၼႆၵေႃႈ ၵႄႈလႆႈဢႃႈၼႃႈ ဢမ်ႇလူဝ်ႇၵူဝ်။ ၵူၺ်းၵႃႈ သင်ဝႃႈ ၺႃးသႂ်ႇလၵ်းၾႆး ဢၼ်တီႈမီးမေႃႈသီႇၸဵင်ႇၼၼ်ႉၼႃႈ ဢၼ်တီႈမီးမေႃႈသီႇၸဵင်ႇၼၼ်ႉ ဢၼ်ၼၼ်ႉတႄႉ တၢႆယွၼ်ႉမၼ်းၶႃႈ တၢႆယွၼ်ႉမၼ်း ပဵၼ်ယေႃးၵႃႇ တၢႆယွၼ်ႉမၼ်းၶႃႈ။ ၽႂ်လႂ်ၺႃး ၽႂ်လႂ်ယူႇၸမ် ႁႂ်ႈလႆႈသတိလီလီၶႃႈ ဢၼ်ၼႆႉၼႃႈ။ သင်ဝႃႈ ႁႃႈလူဝ်ႇ မိူဝ်ႈႁဵတ်းႁိူၼ်းတႄႉ ပိူၼ်ႈမႃးပၵ်းၶႃႈၼႃႈ၊ မိူဝ်ႈၵူႈပွၵ်ႈတႄႉ မၼ်းမီး ႁဝ်းမႃးယူႇႁိုင်ယဝ်ႉ တေႃႈလဵဝ်ၼႆႉ မိူင်းၶိုၼ်ႈယႂ်ႇမႂ်ႇသုင်ယဝ်ႉ လူင်ပွင်ၸိုင်ႈသမ်ႉ မႃးပၵ်းၶႃႈ ႁိမ်းႁိူၼ်းၶႃႈၼႆႉ ၸမ်ၼႅၼ်ႈၶႃႈဢေႃႈ မေႃႈသီႇၸဵင်ႇၼႆႉ တေႁိုဝ်ၶႃႈလႃႇ ပေႃးၼၼ် လူဝ်ႇလႆႈ သိုဝ်ႉဢၢင်ႇၼမ်ႉယႂ်ႇယႂ်ႇ ဢၢင်ႇပႃယႂ်ႇယႂ်ႇ မႃးလဵင်ႉၼႃႈ၊ ၼမ်ႉပေႉၾႆးၼႃႈ ၼမ်ႉပေႉၾႆး ဢၢင်ႇၼမ်ႉ ဢုမ်ၼမ်ႉ ဢၼ်သူၸဝ်ႈလဵင်ႉပႃဝႆႉၼၼ်ႉ ႁႂ်ႈၽုၵ်ႇမွၵ်ႇမူဝ်ၸွမ်းၼႃႈ။ သင်ဝႃႈပႃၼၼ်ႉ ၺႃးၾႆးၶျွတ်ႉမိူဝ်ႈလႂ် ပႃၼၼ်ႉတေတၢႆ။ ပေႃးပႃတၢႆ ႁႂ်ႈၵႂႃႇသိုဝ်ႉမႃးသႂ်ႇမႂ်ႇၼႃႈ၊ ႁႂ်ႈတူၺ်းပႃတႃႇသေႇ လဵင်ႉလူလုမ်းလႃးပႃၼၼ်ႉ ၵူႈဝၼ်းၵူႈဝၼ်း ပႃၼၼ်ႉတေတၢႆတၢင်ၵူၼ်း။ ပေႃးၺႃး မဵဝ်းၽေးၾႆး ၾႆးၾႃႉၼႃႈ၊ ၼႆႉပဵၼ်လၢႆးၵႄႈမၼ်း။ ဢၼ်လီၵူဝ်ၼႆႉ ၽေးဢၼ်မႃးၼွၵ်ႈႁိူၼ်းၼၼ်ႉ မၼ်းမီးတၢင်းလဵဝ်၊ မၼ်းၵေႃႈမီးမဵဝ်းလဵဝ်၊ မဵဝ်းလႅမ်လႅမ် တမ်မႃးၸူးႁိူၼ်း၊ ဢမ်ႇၼၼ်ၵေႃႈ လဵၵ်းလႅမ် ၸီႉမႃးၸူးႁိူၼ်း၊ ဢမ်ႇၼၼ်ၵေႃႈ မႆႉလႅမ်၊ ဢမ်ႇၼၼ်ၵေႃႈ မဵဝ်းလႅမ် ႁေမဵဝ်း ႁေမဵဝ်း ၸီႉသႂ်ႇၸူးႁိူၼ်း၊ ဢမ်ႇၼၼ်ၵေႃႈ ၸဵင်ႇႁူဝ်ႉပိူၼ်ႈ တမ်ၶဝ်ႈႁိူၼ်း၊ လွင်ႈလႅမ်ၵူႈမဵဝ်း ၸိူဝ်းၼႆႉၵေႃႈ ပဵၼ်ယေႃးၵႃႇလႆႈ။ ၵူၺ်းၵႃႈ ဢၼ်ႁဵတ်းႁႂ်ႈတၢႆၼႆႉ ပိုၼ်လူမ်းၼၼ်ႉၼႃႇ ႁဵတ်းႁႂ်ႈတၢႆ။ ပေႃးတၢင်ႇမဵဝ်းၼႆႉ ႁဵတ်းႁႂ်ႈပဵၼ်ယေႃးၵႃႇ မၼ်းတၢႆၵမ်းလဵဝ်။ မၼ်းၵေႃႈယင်းၵႄႈလႆႈ ယင်းယႃလႆႈၼႃႇ။ ၵူၺ်းၵႃႈ ပိုၼ်လူမ်းၼႆႉ ပေႃးၺႃးၼႆႉ လူဝ်ႇလႆႈႁႄႉဢွၼ် မိူဝ်ႈပႆႇပဵၼ်ၵမ်းလဵဝ်။ ပေႃးပဵၼ်မႃး ဢမ်ႇၸွႆႈလႆႈ ဢမ်ႇၸွႆႈႁႄႉလႆႈၼႃႇ။ ဢၼ်ၼႆႉ ပိူၼ်ႈဝႃႈ တူၺ်းတၢင်းၼွၵ်ႈႁိူၼ်းၼႃႇ၊ တူၺ်းတၢင်းၼွၵ်ႈႁိူၼ်းၼႃႇ။ ၽေးဢၼ်မႃးတၢင်းၼွၵ်ႈႁိူၼ်း ႁဵတ်းႁႂ်ႈဢသၢၵ်ႈပွတ်း၊ ၽေးဢၼ်ယူႇၼွၵ်ႈႁိူၼ်းႁေလႄႈ ၺႃးႁိူၼ်းႁဝ်းၼႆႉ ႁဵတ်းႁႂ်ႈၵူၼ်းႁိူၼ်းၼၼ်ႉ ဢသၢၵ်ႈပွတ်း လူဝ်ႇမေႃတူၺ်း။ ၵမ်းၼႆႉသမ်ႉ ၼႂ်းႁိူၼ်း ၼႂ်းႁိူၼ်း ႁဵတ်းႁႂ်ႈဢသၢၵ်ႈပွတ်းၵေႃႈ မီးၼမ်။ ၼႂ်းႁိူၼ်းၼႆႉ မၼ်းၵႄႈၶႆလႆႈ၊ ၼႂ်းႁိူၼ်းၼႆႉ မၼ်းၵႄႈၶႆလႆႈ၊ လူဝ်ႇႁႂ်ႈႁဝ်း ၸူးသလႃႇၵႄႈၶႆ၊ ဢမ်ႇၼၼ်ၵေႃႈ တွင်ႈထၢမ်ၵူၼ်းႁူႉမၼ်း၊ ဢမ်ႇၼၼ်ၵေႃႈ ထွမ်ႇလၢႆးၵၢၼ်လုင်းသြႃႇ ၵႄႈၵေႃႉလဵဝ် ၵႄႈလႆႈၵူႈမဵဝ်း ၼႂ်းႁိူၼ်းၼႆႉ။ ပေႃးႁဵတ်းလႆႈၵေႃႈ ၵႄႈလႆႈ။ ဢၼ်ဝႃႈဢမ်ႇၸၢင်ႈၵႄႈ ဢၼ်ဝႃႈၼၼ်ႉ ပဵၼ်ၵူၼ်းတိုဝ်ႉၵူၺ်း။ ပေႃးၵူၼ်းတိုဝ်ႉၼႆႉ ၶဝ်လၢတ်ႈဝႃႈ ဢမ်ႇၸၢင်ႈႁဵတ်းႁိုဝ်ၵႄႈ ဢမ်ႇၵႄႈလႆႈ၊ မၼ်းဢမ်ႇၸႂ်ႈၵႂၢမ်းၵူၼ်းဢႃႉ။ ပေႃးပဵၼ်ၵူၼ်းၼႆၼႆႉ ႁဵတ်းလႆႈၵေႃႈ ၵႄႈလႆႈ၊ ႁဵတ်းလႆႈၵူႈမဵဝ်း ၵူၼ်းႁဝ်းၼႆႉ။ တူဝ်ပိူၼ်ႈႁဵတ်းၶိူင်ႈမိၼ် ယင်းႁဵတ်းလႆႈ၊ ႁဝ်းဢမ်ႇႁဵတ်းလႄႈ ႁဝ်းဢမ်ႇပဵၼ်ၵူၺ်း။ ပေႃးႁဝ်းႁဵတ်း ပဵၼ်ၵူႈမဵဝ်း၊ ပေႃးႁဝ်းဢၢၼ်းႁဵတ်း ႁဵတ်းလႆႈၵူႈမဵဝ်း။ ဢၼ်ႁဝ်းဝႃႈ ဢမ်ႇပႆႇႁဵတ်းလႆႈၼၼ်ႉ ႁဝ်းဢမ်ႇပႆႇႁဵတ်းၵူၺ်း။ ပေႃးႁဝ်းႁဵတ်း ႁဵတ်းလႆႈၵူႈမဵဝ်း။ ႁဝ်းပဵၼ်ၵူၼ်း မီးတိၼ် မီးမိုဝ်း မီးဢွၵ်းဢေႃ မီးႁူ မီးတႃ မီးပိင်ႇၺႃႇၺၢၼ်ႇ မီးသတိပိင်ႇၺႃႇ ႁဵတ်းသင်ၵေႃႈလႆႈၵူႈမဵဝ်း။ ဢမ်ႇႁဵတ်းလႆႈ ဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈၵႂၢမ်းၵူၼ်းၶႃႈ ယႃႇပေဝႃႈ။ ႁဵတ်းလႆႈၵူႈမဵဝ်း ႁဵတ်းလႆႈၵူႈမဵဝ်း။ ႁဝ်းဢမ်ႇႁဵတ်းလႄႈ ဢမ်ႇႁဵတ်းလႆႈၵူၺ်း။ ႁဝ်းဢမ်ႇပႆႇႁဵတ်းလႄႈ ႁဝ်းဢမ်ႇပႆႇႁဵတ်းမၼ်းၼႆ ဢမ်ႇပဵၼ်ၵူၺ်း။ ဢမ်ႇၸၢင်ႈႁဵတ်းၼႆ ယႃႇပေဝႃႈလႃးလႃး။ ၼႂ်းႁိူၼ်းၼႆႉ ၵႄႈလႆႈၼႃႇ။ ၼႂ်းႁိူၼ်းၼႆႉ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ် ၵႄႈလႆႈၵူႈလွင်ႈ။ မၢင်မဵဝ်းၵေႃႈ ယႃႉၶိုၼ်းႁဵတ်း မၢင်မဵဝ်းၵေႃႈ ႁႄႉဢဝ်ၵေႃႈလႆႈၼႃႇ။ ၼႂ်းႁိူၼ်း ႁႂ်ႈဢႃႇယုယိုၼ်းယၢဝ်း၊ ၼႂ်းႁိူၼ်း ႁႂ်ႈဢႃႇယုယိုၼ်းယၢဝ်းၸမ်ႉၼႃႇ။ ၼႂ်းႁိူၼ်းၼႆႉ ႁႂ်ႈဢႃႇယုယိုၼ်းယၢဝ်း ဢၼ်ဝႃႈၼၼ်ႉ လူဝ်ႇလႆႈႁႅင်ႈႁွင်ဝႆႉၼႃႇ။ ပိုၼ်ႉႁိူၼ်းႁဝ်းၼႆႉ ယႃႇပၼ်မိုၵ်းၼႃႇ၊ ယႃႇပေပၼ်မိုၵ်း။ ပေႃးပၼ်မိုၵ်း ပိူၼ်ႈလႆႈ ယေႃးၵႃႇၵေႃႈၼမ်၊ ပေႃးယေႃးၵႃႇၼမ်ၵေႃႈ ၸဵဝ်းတၢႆမိူၼ်ၵၼ်ၼႃႇ။ ပေႃးဝႃႈ ယေႃးၵႃႇၼႆႉ မၼ်းတေၵႂႃႇတီႈတႂ်၊ ပေႃးမိုၵ်းၼႆႉ ၵႂႃႇၵိၼ်တီႈတႂ်။ ၵူၼ်းႁဝ်းၼႆႉ ပေႃးတပ်းပေႃးတႂ်ဢမ်ႇလီၵေႃႈ မၼ်းပဵၼ်တၢင်းၼႂ်းမႃး ယၢမ်ႈလႆႈ။ ၵွပ်ႈပိူဝ်ႈၸိူင်ႉၼၼ် ႁိူၼ်းယႃႇပေပၼ်မိုၵ်း၊ ၼႂ်းၵၢင်ႁိူၼ်း ယႃႇပေႁႂ်ႈမီးၼမ်ႉလႃးလႃး။ ပေႃးဝႃႈၼမ်ႉၼႆႉ မၼ်းမိုၵ်းၼႃႇ၊ ပေႃးမိုၵ်းၼႆႉ ၸိူဝ်ႉယေႃးၵႃႇ မၼ်းတေၼမ်ၼႃႇ။ ၼႂ်းႁိူၼ်းၼႆႉ ႁႂ်ႈႁႅင်ႈႁွင်ႁွင်ဝႆႉ၊ ၼႂ်းထၢင်ၶီႈၵေႃႈ ႁႂ်ႈႁႅင်ႈႁွင်ႁွင်ဝႆႉၼႃႇ။ လူဝ်ႇလၢင်ႉမူတ်းသႂ် တႃႇသေႇ ထၢင်ၶီႈၼႆႉ လၢင်ႉႁႂ်ႈမူတ်းသႂ်။ လၢင်ႉမူတ်းသႂ် မွၵ်ႈၵႃႈႁိုဝ်ၼႆ ႁႂ်ႈပေႃးၵႂႃႇၼင်ႈလႆႈၵႃႈ၊ ၼင်ႈၵေႃႈလႆႈ ၼွၼ်းၵေႃႈလႆႈ ႁႂ်ႈႁႅင်ႈမွၵ်ႈၵႃႈၼၼ်ႉၼႃႇ။ လၢင်ႉမူတ်းသႂ် ၼႂ်းထၢင်ၶီႈၼႆႉ ယႃႇပၼ်မဵၼ် ယႃႇပၼ်ၵူဝ်ႈ ယႃႇပၼ်ပိူဝ်ႉၼႃႇ။ ပိူၼ်ႈမီးလူမ်းၶဝ်ႈလူမ်းဢွၵ်ႇငၢႆႈ ယဝ်ႉၵေႃႈ မီးၽႃႈၸဵတ်ႉၼႃႇ။ ၽႃႈၸဵတ်ႉ ဢၼ်ၸဵတ်ႉၼၼ်ႉ ပိူၼ်ႈမီးၵၼ်းယူႇလူး၊ ၸဵတ်ႉႁႅင်ႈႁႅင်ႈ ပေႃးၸဵတ်ႉယဝ်ႉ ဢဝ်ၵႂႃႇတၢၵ်ႇလႅတ်ႇ မီးသွင်ဢၼ် ဢၼ်ၼိုင်ႈပုတ်ႈၵၼ် ပေႃးယၢမ်းမႃးၸဵတ်ႉ ၸဵတ်ႉႁႂ်ႈႁႅင်ႈဝႆႉ ႁႂ်ႈႁႅင်ႈဝႆႉတႃႇသေႇ။ လူဝ်ႇလႆႈလုမ်းလႃးလီလီ ႁႂ်ႈမူတ်းသႂ် ႁႂ်ႈႁႅင်ႈဝႆႉၼႃႇ။ ၵွပ်ႈပိူဝ်ႈဝႃႈ ထၢင်ၶီႈၼၼ်ႉ မၼ်းပဵၼ်ႁူဝ်ၸႂ်ႁိူၼ်းႁဝ်း ပဵၼ်ႁူဝ်ၸႂ်ႁဝ်း လမ်ႇလွင်ႈသုတ်းဢႃႉ။ ႁိူၼ်းလင်ၼိုင်ႈၼၼ်ႉ ပေႃးထၢင်ၶီႈၶႅမ်ႉ ႁိူၼ်းလင်ၼၼ်ႉ မီးႁူဝ်ၸႂ်ၶႅမ်ႉ။ ပၢႆးမၢၵ်ႈမီး တေၶႅမ်ႉၶႅမ်ႉ ပိူၼ်ႈတေတူၺ်း။ ၼိုင်ႈ ၽၵ်းတူၽုၺ်ႇၶဝ်ႈ၊ သွင် ထၢင်ၶီႈတႅမ်ႇလူင်း၊ သၢမ် ၸွင်ႇၾႆးတႅမ်ႇလူင်း ပိူၼ်ႈၵေႃႈတူၺ်းၸိူင်ႉၼၼ်။ တႃႇယူႇလီၵိၼ်ဝၢၼ် ၼႂ်းႁိူၼ်းၼႆႉ မီးၼမ်ၼႃႇ၊ ၵူၺ်းၵႃႈ လူဝ်ႇတူၺ်းႁႂ်ႈၸတ်း။ မိူၼ်ၼင်ႇ ၼိုင်ႈ ပေႃးတေၼွၼ်း ႁႂ်ႈၼွၼ်းၼႂ်းၽႃႈၵၢင်ယုင်းၵူႈၵေႃႉ။ ဢၼ်ၼႆႉ ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း။ ၼွၼ်းၼႂ်းၽႃႈၵၢင်ယုင်း။ သွင် ယႃႇၼွၼ်းဢဝ်ႁူဝ်ဢွၵ်ႇ၊ ယႃႇၼွၼ်းဢဝ်တိၼ်ဢွၵ်ႇလႃးလႃး။ ပေႃးဢဝ်တိၼ်ဢွၵ်ႇ ဢဝ်ႁူဝ်ဢွၵ်ႇၼႆႉ ဢမ်ႇလႆႈ၊ ၸဵဝ်းတၢႆမိူၼ်ၵၼ်ၼႃႇ။ ၵွပ်ႈပိူဝ်ႈဝႃႈ ပေႃးၼွၼ်းဢဝ်ႁူဝ်ဢွၵ်ႇ တေပဵၼ်ၵူၼ်းဝူၼ်ႉၼမ် ၵူၼ်းၸဵၼ်းၸႃးၼမ် ၵူၼ်းဢၼ် ဢမ်ႇၸိုၼ်ႈဢမ်ႇပၢင်ႇ ဢမ်ႇသွင်ႇဢမ်ႇသိူဝ်း ဢမ်ႇၵျေႃႇဢမ်ႇသိူဝ်းၼႃႇ။ ၵူၼ်းဢၼ်ၼွၼ်းဢဝ်ႁူဝ်ဢွၵ်ႇၼႆႉ ႁႅဝ်ၵေႃႈ ဢမ်ႇမႅၼ်ႈၽႂ် ဢမ်ႇထုၵ်ႇၽႂ် ဢမ်ႇမႅၼ်ႈပိူၼ်ႈ ဢမ်ႇထုၵ်ႇပိူၼ်ႈ။ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ မႃႇၼယႂ်ႇ ဢီႈသင်ၵေႃႈ ဢမ်ႇလီသေမဵဝ်း။ ပေႃးၼွၼ်းဢဝ်ႁူဝ်ဢွၵ်ႇၼႆႉ ပေႃးႁိုင်ၼႃႇ ၵေႃႈပဵၼ်ယေႃးၵႃႇ။ ပၢႆးမၢၵ်ႈမီးၵေႃႈ ဢမ်ႇလီ၊ ပၢႆးယူႇလီၵေႃႈ ဢမ်ႇလီ။ ပေႃးၼွၼ်းဢဝ်ႁူဝ်ဢွၵ်ႇ ပေႃးၼွၼ်းဢဝ်တိၼ်ဢွၵ်ႇ ယဝ်ႉ ပိူၼ်ႈဝႃႈ ၽီလူတ်ႇလိူတ်ႈ၊ ၽီလူတ်ႇလိူတ်ႈၼႃႇ ၵေႃႈပိူၼ်ႈဢဝ်တိၼ်ဢွၵ်ႇ။ ၽီၼၼ်ႉ မီးၵူႈတီႈ ၼႂ်းႁိူၼ်းၵေႃႈမီး။ ယဝ်ႉၵေႃႈ ပေႃးႁဝ်းၽုၺ်ႇၽၵ်းတူ ပေႃးၽုၺ်ႇၽၵ်းတူၶဝ်ႈၵႂႃႇလႄႈ ၺႃးႁႂ်ႈတီႈၼွၼ်းပိူၼ်ႈၼႆႉ ဢၼ်ၼၼ်ႉၵေႃႈ ဢမ်ႇလီ၊ ဢသၢၵ်ႈဢမ်ႇယၢဝ်း။ ၵွပ်ႈပိူဝ်ႈဝႃႈ ၵႂႃႇၺႃးသိုဝ်ႈလႂ် ၽၵ်းတူၼၼ်ႉ မၼ်းတေပဵၼ်ယေႃးၵႃႇသိုဝ်ႈၼၼ်ႉ ဢွၼ်တၢင်းဢႃႈ။ ပေႃးပဵၼ်ၼေႃႈ သမ်ႉၵႂႃႇယႃ၊ ပေႃးၵႂႃႇယႃၼႃႇ သမ်ႉပဵၼ်ယေႃးၵႃႇထႅင်ႈဢႃႈၼႃႇ။ ၼွၼ်း ယႃႇပေသိုဝ်ႈၽၵ်းတူ၊ ၼွၼ်း ယႃႇပေဢဝ်တိၼ်ဢွၵ်ႇတၢင်းၽၵ်းတူ၊ ၼွၼ်း ယႃႇပေဢဝ်ႁူဝ်ဢွၵ်ႇၽၵ်းတူလႃးလႃးၼႃႇ။ ပေႃးၶႂ်ႈယူႇလီၵိၼ်ဝၢၼ် ပေႃးၶႂ်ႈဢႃႇယုယိုၼ်းယၢဝ်း ႁဝ်းပဵၼ်ၵူၼ်းမႃးယဝ်ႉ ပေႃႈႁဝ်းမႄႈႁဝ်းႁဵတ်းပၼ်ၼေႃႈ တႃႇႁဝ်းပဵၼ်ၵူၼ်းမႃး ႁဝ်းသမ်ႉလူဝ်ႇမေႃလုမ်းလႃး တူဝ်ၶိင်းႁဝ်း လူဝ်ႇမေႃလုမ်းလႃး ၽဝႁဝ်း ႁႂ်ႈလႆႈယူႇလီၵိၼ်ဝၢၼ် ႁႂ်ႈဢႃႇယုယိုၼ်းယၢဝ်း ႁဝ်းလူဝ်ႇမေႃလုမ်းလႃးတူဝ်ႁဝ်း တူဝ်ၽႂ်တူဝ်မၼ်း ၼၼ်ႉလႄႈ တူဝ်ၽႂ်တူဝ်မၼ်းၼႃႇ လုမ်းလႃးလွင်ႈၵိၼ်လွင်ႈယမ်ႉ လုမ်းလႃးလွင်ႈ ပၢႆးယူႇလီၸဝ်ႈၵဝ်ႇၼႃႇ လူဝ်ႇလုမ်းလႃးႁင်းၵူၺ်း။ ၼႂ်းႁိူၼ်း ထုၵ်ႇလီလူႇ ၼႃႇ လူႇဝႆႉ မၢၵ်ႇၸၢင်ႉ ၵူၺ်း မၢၵ်ႇၵႅမ်ၶွင် မၢၵ်ႇၵေႃႈ ၼႃႇ ၵူၺ်းႁွမ် ၵူၺ်းတႆး ၵူၺ်းယၵ်ႉၶႅင်ႇ ၼႃႇ။ တၢင်းလင်ႁိူၼ်း တၢင်းလင်ႁိူၼ်းႁဝ်းၼၼ်ႉ လူဝ်ႇၽုၵ်ႇမၢၵ်ႇမႆႉ မၢၵ်ႇမႆႉဢၼ်ၼၼ်ႉၵိၼ်လႆႈ ႁဵတ်းတူၼ်ႈၼိုင်ႈ လၢႆတူၼ်ႈၵေႃႈလႆႈယူႇ။ မၢၵ်ႇမႆႉဢၼ်ၵိၼ်လႆႈ ၵူၺ်းၵႃႈ မၢၵ်ႇမႆႉၼၼ်ႉ ယႃႇပေႁႂ်ႈမီးၼၢမ် ၼႃႇ။ ပေႃးဝႃႈ ၽုၵ်ႇဝႆႉတၢင်းလင်ႁိူၼ်းၼႆႉ ယူႇလီ ယူႇၵေႃႈယူႇလီ မီးၵေႃႈမီးငိုၼ်း။ ၽုၵ်ႇဝႆႉတၢင်းလင်ႁိူၼ်း တူၼ်ႈမၢၵ်ႇဢၼ်ၵိၼ်လႆႈ မၢၵ်ႇတီႈမဵဝ်းမီးၼၢမ် မၢၵ်ႇမႆႉ ယႃႇႁႂ်ႈမီးၼၢမ် ၵူၺ်းၵႃႈ မၢၵ်ႇၵိၼ်လႆႈၼႃႇ။ ၽုၵ်ႇဝႆႉတၢင်းလင်ႁိူၼ်း ဢမ်ႇလူဝ်ႇတူၼ်ႈယႂ်ႇၼႃႇ တူၼ်ႈပဵင်းႁူဝ်ၸိူင်ႉၼႆၵေႃႈလႆႈၼႃႇ မၼ်းလူဝ်ႇယႂ်ႇ။ ယဝ်ႉၵေႃႈ ၶဝ်ႈသဵၼ်ႈ ၶဝ်ႈသွႆး 1 ပီၼႆႉ လူဝ်ႇၵိၼ်ပၼ်ၼိုင်ႈပွၵ်ႈ မၼ်းပွင်ႇဝႃႈ ဢႃႇယုယိုၼ်းယၢဝ်း။ မိူဝ်ႈႁဝ်းလဵင်ႉၶဝ်ႈၵူၼ်းထဝ်ႈ ၵၼ်ႇတေႃးပေႃႈမႄႈၵေႃႈ ႁႂ်ႈဢဝ်ၶဝ်ႈသဵၼ်ႈၶဝ်ႈသွႆး ႁဵတ်းလဵင်ႉၵူၼ်းထဝ်ႈ လႄႈ ဢဝ်ၵၼ်ႇတေႃးၵူၼ်းထဝ်ႈ ဢၼ်ၼႆႉပဵၼ်တႃႇဢသၢၵ်ႈယၢဝ်း။ ၵူၼ်းဢၼ် ၵၼ်ႇတေႃးၵူၼ်းထဝ်ႈၼႆႉ ၶူဝ်းလူႇၼၼ်ႉ ႁႂ်ႈပႃးၶဝ်ႈသဵၼ်ႈၶဝ်ႈသွႆးတႃႇသေႇ ပေႃးဝႃႈ မၼ်းပွင်ႇဝႃႈ ဢသၢၵ်ႈယၢဝ်း။ ပေႃးဝႃႈ ၵူပ်ႉၵူႈ ၼႃႇ ၵူပ်ႉၵူႈသွၼ်ႉမိင်ႈ ၼႃႇ ၵူၼ်းယိင်းၵူၼ်းၸၢႆး ဢဝ်ၵၼ်မႂ်ႇမႂ်ႇ သွၼ်ႉမိင်ႈၵူပ်ႉၵူႈၵေႃႈ ႁႂ်ႈလဵင်ႉ ၶဝ်ႈသဵၼ်ႈၶဝ်ႈသွႆးၸွမ်းၼႆဝႃႈ သဵၼ်ႈမၼ်းယၢဝ်း ႁၵ်ႉၵၼ်ႁိုင် ဢႃႇယုယိုၼ်းယၢဝ်း လဵင်ႉပီႈလဵင်ႉၼွင်ႉ ၶဝ်ႈသဵၼ်ႈၶဝ်ႈသွႆးၸွမ်း။ ၵူၺ်းၵႃႈ ၶဝ်ႈသဵၼ်ႈၶဝ်ႈသွႆး ဢၼ်မဵဝ်းဢၼ်သဵၼ်ႈယၢဝ်းယၢဝ်းၼႆႉ ႁၢမ်ႈလဵင်ႉ မႃႇသႃႇပၢင်သွမ်းၼႃႇ။ ၵွပ်ႈပိူဝ်ႈဝႃႈ ပေႃးၽႂ်လဵင်ႉ မႃႇသႃႇပၢင်သွမ်းၼႆႉ ပေႃးလဵင်ႉၶဝ်ႈသဵၼ်ႈၶဝ်ႈသွႆးၼႆႉ တၢႆတင်းယုမ်ႇတင်းၶိူဝ်း တၢႆပႃးယုမ်ႇပႃးၶိူဝ်း တၢႆတင်းၸိူဝ်ႉတင်းၶိူဝ်း တၢႆၵႂႃႇပဵၼ်ၶိူဝ်းပဵၼ်ၶိူဝ်း။ ၵွပ်ႈပိူဝ်ႈဝႃႈ ၶဝ်ႈသဵၼ်ႈၶဝ်ႈသွႆးၼႆႉ မၼ်းၶွတ်ႇၵၼ် ၽွတ်ႇၵၼ် ၶွတ်ႇၵၼ် ၸပ်းၵၼ်ပဵၼ်သဵၼ်ႈပဵၼ်ယႂ်း။ ပေႃးပဵၼ်ပၢင်သွမ်းမႃႇသႃႇ ၵူၼ်းတၢႆၸိူဝ်းၼႆႉ ယႃႇပေလဵင်ႉလႃးလႃး ယႃႇပေပၼ်ၵူၼ်းဢဝ်မႃးၵိၼ်ၼႂ်းတီႈမႃႇသႃႇပၢင်သွမ်းၵူၼ်းတၢႆ လႄႈ ႁႅၼ်းသွမ်းၵေႃႈဢမ်ႇလႆႈ ၵူၼ်းတၢႆၵေႃႈဢမ်ႇလႆႈၼႃႇ။ ၶဝ်ႈသဵၼ်ႈၶဝ်ႈသွႆးၼႆႉ ပေႃးပၼ်ၵူၼ်းဢဝ်သိုဝ်ႉမႃးၵိၼ်ၵေႃႈ မိူၼ်ၼင်ႇဝႃႈ သူးတွင်းႁႂ်ႈၵႂႃႇတင်းၸိူဝ်ႉတင်းၶိူဝ်းၼၼ်ႉၼႃႇ။ ယႃႇပေလဵင်ႉၵၼ်လႃးလႃး။ ပေႃးပဵၼ်လွင်ႈၵူၼ်းတၢႆႁိုဝ် ပၢင်သွမ်းႁိုဝ်ၼႆ ယႃႇပေလဵင်ႉၶဝ်ႈသဵၼ်ႈ ယႃႇပေလဵင်ႉၶဝ်ႈသွႆးၼႃႇ။ မၼ်းတေတၢႆတင်းယုမ်ႇတင်းၶိူဝ်း တၢႆတင်းၸိူဝ်ႉတင်းၸုမ်းၼႃႇ။ ပေႃးပဵၼ်လွင်ႈၵူပ်ႉၵူႈမင်ႇၵလႃႇသွင်ႇ ၵၼ်ႇတေႃးၵူၼ်းထဝ်ႈ ၸိူဝ်းၼႆႉၸမ်ႉ လူဝ်ႇလႆႈလဵင်ႉၶဝ်ႈသဵၼ်ႈၶဝ်ႈသွႆး ၵွပ်ႈပိူဝ်ႈဝႃႈ ယွၼ်းသူးႁႂ်ႈယူႇလီ ဢႃႇယုယိုၼ်းယၢဝ်း ႁၵ်ႉၵၼ် ၶွတ်ႇလိူတ်ႈၽွမ်ႉႁူမ်ႈၵၼ် မိူၼ်ၶဝ်ႈသဵၼ်ႈၶဝ်ႈသွႆးၼႆဝႃႈ။ ၶဝ်ႈသွႆးမႃးမႃႉၼၼ်ႉၼႃႇ ၸိုဝ်ႈၶႅမ်ႉၼႃႇ။ ၵႂၢမ်းတႆးႁဝ်း မႃးမႃႉ မႃးမႃႉၼႆႉ မႃးမႃး မႃးမႃႉၼႆႉၼႃႇ မႃးမႃႉ မႃးမႃႉၼႃႇ။ ၶႅမ်ႉၵႄႈ လုင်းသြႃႇၼႆႉ ဢဝ်သႂ်ႇဝႆႉတီႈၶဵင်ႇၽြႃး ႁႃႈႁေႃႇ မႃးမႃႉၼၼ်ႉၼႃႇ။ ႁဵတ်းသင်လႄႈ သႂ်ႇၼႆ ၸိုဝ်ႈၶႅမ်ႉၼၼ်ႉၼႃႇ မႃးမႃႉၼၼ်ႉၼေႃႈ ၸိုဝ်ႈဝႃႈ။ ပေႃးမိူင်းတႆး ပိူၼ်ႈႁွင်ႉၶဝ်ႈသွႆးဢေႃႇတေႃႇ၊ တႄႇတီႈမိူင်းၼႆႉ ပိူၼ်ႈႁွင်ႉဝႃႈ ၶဝ်ႈသွႆးမႃးမႃႉ မႃးမႃႉ။ ၶေႃႈထီႉႁူၵ်း ၶေႃႈထီႉႁူၵ်း ၽၵ်းတူၼႃႈႁိူၼ်း ၽၵ်းတူၶူဝ်လႆၼႃႇ လူဝ်ႇလႆႈႁဵတ်းမႅၼ်ႈမဵဝ်းမၼ်း။ ႁိူၼ်းလႂ်ၵေႃႈယဝ်ႉ ပေႃးပဵၼ်ၸပ်းသဵၼ်ႈတၢင်းလူင် ယႃႇပေၵေႃႇၶိုၼ်ႈၼႃႇ။ ပေႃးၵေႃႇၶိုၼ်ႈၼႆ မၼ်းပဵၼ်သထေးဝႃႈ ၸၢတ်ႈၼႆႉတႄႉ။ ပေႃးဝႃႈ သၽႃႇဝၼမ်ႉၼႆႉ မၼ်းၶိုၼ်ႈၽင်ႇၶႃႈ။ သၽႃႇဝၼမ်ႉၼႆႉ မၼ်းၶိုၼ်ႈၽင်ႇ။ ပေႃးပဵၼ်လူမ်းၼႆၵေႃႈ မိူၼ်ၸိူင်ႉၼမ်ႉၵႄႈ တင်းၼမ်ႉတင်းလူမ်းမိူၼ်ၵၼ်။ လူမ်းၼႆႉ ဢမ်ႇႁၼ်တူဝ် ၵူၺ်းၵႃႈ ၼမ်ႉၼႆႉႁၼ်တူဝ်။ ပေႃးႁိူၼ်းၽႂ်ၵေႃႇၶိုၼ်ႈဝႃႈ ၵူဝ်ၼမ်ႉထူမ်ႈ ႁဝ်းၵေႃႇၼႆ ႁိူၼ်းၼၼ်ႉၼႆႉ မီးငိုၼ်းဢႃႈ မၼ်းႁဵတ်းၽိတ်းဢႃႈ။ ပေႃးဝႃႈ ႁိူၼ်းၼႆႉ သဵၼ်ႈတၢင်းၼႆႉၼႃႇ သဵၼ်ႈတၢင်းမီးၸိူင်ႉႁိုဝ်ၵေႃႈ ႁဵတ်းႁိူၼ်းၸိူင်ႉၼၼ်ၼႃႇ။ ပေႃးႁဝ်းၵေႃႇတႅၼ်းႁႂ်ႈၶိုၼ်ႈၼႆ မၼ်းပဵၼ်သထေးလႄႈဝႃႈ မၼ်းပဵၼ်လႄႈ မၼ်းပေႃးပဵၼ်ၼမ်ႉမႃးၼႆၵေႃႈ မၼ်းလေႃႇႁႂ်ႈ ဢၼ်ႁဝ်းၵေႃႇတႅၼ်းဝႆႉႁႂ်ႈ မၼ်းလေႃႇႁႂ်ႈၵွင်ႈၵႂႃႇၶိုၼ်းဢႃႈ မၼ်းၶဝ်ႈမႃးၼႂ်းႁိူၼ်းႁဝ်းလႆႈ။ ပေႃးပဵၼ်ၼမ်ႉၵေႃႈ လူမ်းၵေႃႈမိူၼ်ၵၼ်ၶႃႈ လူမ်းၵေႃႈမိူၼ်ၵၼ်။ ၵႂႃႇတူၺ်းမိူင်းသိင်ႇၵပူဝ်ႇၼႆဝႃႈ ဢႃႇၸၢၼ်ႇႁဝ်းဝႃႈ သြႃႇႁဝ်းဝႃႈ ၵႂႃႇတူၺ်းမိူင်းသိင်ႇၵပူဝ်ႇ ၵႂႃႇတူၺ်းမိူင်းဢၼ်ပိူၼ်ႈႁဵတ်းပၢႆးမၢၵ်ႈမီး ယဝ်ႉၵေႃႈမႃးတူၺ်းမိူင်းၵွၵ်ႇ မိူင်းထႆး ၵႃႈတီႈ မိူင်းဢၼ်မၢၵ်ႈမီးၶႅမ်ႉလိူဝ်ပိူၼ်ႈၼႆႉ ပၢႆးမၢၵ်ႈမီးၶႅမ်ႉၼႆႉ သဵၼ်ႈတၢင်း ဢၼ်ၵူၼ်းဢၼ်ဝႃႈပၢႆးမၢၵ်ႈမီးလီၼႃႇ ဢၼ်ဝႃႈၼၼ်ႉ ႁိူၼ်းၶဝ်ၼႆႉ ပဵင်းပိုၼ်ႉ ႁိူၼ်းၶဝ်ၼႆႉ ပဵင်းပိုၼ်ႉတၢင်းၵူၺ်းၼႆၶႃႈဝႃႈ ပၢႆးမၢၵ်ႈမီးၶိုၼ်ႈ။ ႁိူၼ်းဢၼ်ပဵၼ်သထေးဝႆးလိူဝ်ပိူၼ်ႈၸမ်ႉ ပဵၼ်ႁိူၼ်းၸၼ်ႉလဵဝ်။ ၵွပ်ႈပိူဝ်ႈဝႃႈ ႁိူၼ်းၸၼ်ႉလဵဝ်ၼႆႉ ၸတ်းငၢႆႈၼႆၶႃႈဝႃႈ ၸတ်းငၢႆႈ။ ပေႃးၽုၺ်ႇၽၵ်းတူၶဝ်ႈမိူဝ်းၵေႃႈ ၺႃးၶဵင်ႇၽျႃးၵမ်းလဵဝ်ဢႃႈၼႃႇ ၺႃးၶဵင်ႇၽျႃးၵမ်းလဵဝ်။ ႁိူၼ်းၸၼ်ႉလဵဝ်ၼႆႉ ၸတ်းငၢႆႈၼႃႇ။ ၽီပႂ်ႉႁေႃ ၽီပႂ်ႉႁိူၼ်း ၽီပႂ်ႉၽၵ်းတူငိုၼ်း ၽီပႂ်ႉၽၵ်းတူၶမ်း ၵေႃႈၸတ်းငၢႆႈၼႃႇ။ ပေႃးႁိူၼ်းၸၼ်ႉလဵဝ်ၼႆႉ ပေႃးႁိူၼ်းၸၼ်ႉလဵဝ်ၼႆႉ ၼႃႈႁိူၼ်း ပေႃးၽုၺ်ႇၽၵ်းတူႁိူၼ်းၵေႃႈ ၶဝ်ႈမိူဝ်းႁၼ်ၶဵင်ႇၽျႃးၵမ်းလဵဝ် ႁၼ်ၶဵင်ႇၸဝ်ႈၽြႃးၵမ်းလဵဝ် ယဝ်ႉၵေႃႈ မီးတၢင်းၵႃႉတၢင်းၶၢႆၵေႃႈ ႁၼ်ၵမ်းလဵဝ်။ ယဝ်ႉၵေႃႈ ပေႃႈတင်းမႄႈၵေႃႈ ၵႂႃႇမိူဝ်းၼွၼ်းတၢင်းလင်ပုၼ်ႉၼႃႇ၊ ပေႃႈတင်းမႄႈ မိူဝ်းၼွၼ်းတၢင်းလင်ပုၼ်ႉ ႁဵတ်းႁိူၼ်းယၢဝ်းၼႃႇ။ ပေႃးပဵၼ်ႁိူၼ်းသွင်ၸၼ်ႉသၢမ်ၸၼ်ႉၵေႃႈ ႁဵတ်းၼၼ်ၼႃႇ လူဝ်ႇလႆႈႁဵတ်းၼၼ်ၼႃႇ။ ပေႃးပေႃႈတင်းမႄႈၼႆႉ လူဝ်ႇၵႂႃႇၼွၼ်းႁွင်ႈတၢင်းလင်သုတ်းၼႃႇ၊ ပေႃႈတင်းမႄႈ ၼွၼ်းတၢင်းလင်သုတ်း။ ပေႃးဝႃႈ လုၵ်ႈၵေႃႉလဵၵ်ႉသုတ်း ၼွၼ်းတၢင်းၼႃႈ၊ ၵေႃႉတၢမ်းပေႃႈမႄႈၵေႃႈ ၼွၼ်းတၢမ်းပေႃႈမႄႈမႃးၼႃႇ။ ပေႃးႁဝ်းလုၵ်ႉတၢင်းၼွၵ်ႈၶဝ်ႈႁိူၼ်းၼႃႇ လုၵ်ႉတၢင်းၼွၵ်ႈႁႂ်ႈၶဝ်ႈႁိူၼ်းႁဝ်း၊ ပေႃးႁဝ်းတေၶဝ်ႈႁိူၼ်းႁဝ်း မႃးၸုၵ်းတီႈၽၵ်းတူၼၼ်ႉ ၽၢႆႇသၢႆႉမိုဝ်း ပဵၼ်တႃႇလုၵ်ႈယိင်းၼွၼ်းၼႃႇ၊ ၽၢႆႇသၢႆႉမိုဝ်းၼႆႉ ပဵၼ်တႃႇလုၵ်ႈယိင်းၼွၼ်း၊ ၽၢႆႇၶႂႃမိုဝ်း ပဵၼ်တႃႇလုၵ်ႈၸၢႆးၼွၼ်း ႁဵတ်းၸိူင်ႉၼႆ။ ဢၶိင်ႇပၢင်းၽြႃးၶိုၼ်ႈၼိူဝ် ဢၶိင်ႇပၢင်းၽြႃး ဢၼ်တမ်းၼိူဝ်ၶိင်ႇၼႆႉ ပေႃးဝႃႈႁဝ်းၶႃႈမႄးပတ်းမႂ်ႇ မႄးၸဵတ်ႉမႂ်ႇ ၽြႃးၼႆႉ ႁဝ်းပၢင်းလူင်း ႁဝ်းတေဢဝ်ၶိုၼ်းၶိုၼ်ႈၸိူင်ႉႁိုဝ် ႁႂ်ႈမၢၵ်ႈမီးၼႆဝႃႇ ႁႂ်ႈမၢၵ်ႈမီး ႁႂ်ႈယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း ဢႃႇယုယိုၼ်းယိုၼ်းယၢဝ်းယၢဝ်းၼႃႇ ႁႂ်ႈဢဝ်ၶၢဝ်းယၢမ်း ၵၢင်ၼႂ်ၸဝ်ႉ 8 မူင်းပၢႆ 18 မိၼိတ်ႉၼႃႇ ပေႃးပဵၼ်ၽြႃး ၶၢဝ်းယၢမ်းၵၢင်ၼႂ် 8 မူင်းပၢႆ 18 မိၼိတ်ႉၼႆၶႃႈ ပဵၼ်ၶၢဝ်းယၢမ်းဢၼ်ဢႃႇယုယၢဝ်းလိူဝ်ပိူၼ်ႈၶႃႈဝႃႈ။ ပေႃးႁဝ်းမႄးၸဵတ်ႉၶိင်ႇၽြႃးႁႃႉ မႄးပုတ်ႈ မႄးလႅၵ်ႈ မႄးၸဵတ်ႉ မႄးထူ ႁႂ်ႈၵေႃႈ ႁဝ်းလူဝ်ႇၶိုၼ်းဢဝ်ၶိုၼ်းၶိုၼ်း ႁႂ်ႈဢဝ်ၶိုၼ်း ဢၶိင်ႇယၢမ်း 8 မူင်းပၢႆ 18 မိၼိတ်ႉ ၼႆႉပဵၼ်ယၢမ်းတီႈၸဝ်ႈႁိူၼ်းၼၼ်ႉ ယူႇလီဢသၢၵ်ႈယၢဝ်း။ တူဝ်ပႅတ်ႇၼႆႉမၼ်း တူဝ်ပႅတ်ႇၼႆႉပဵၼ်ဢၼ်ဢယၢဝ်း ဢၼ်ဢသၢၵ်ႈယၢဝ်းလိူဝ်ပိူၼ်ႈၼႆၶႃႈဝႃႈ တူဝ်ပႅတ်ႇၼႆႉ။ သူၸဝ်ႈတႅမ်ႈတူၺ်းလႄႈ တူဝ်ပႅတ်ႇ တႅမ်ႈႁိုဝ်ၵေႃႈယဝ်ႉ တႅမ်ႈတူဝ်ပႅတ်ႇၼႆႉ တႅမ်ႈၵႂႃႇတႅမ်ႈမႃး တႅမ်ႈတင်းဝၼ်းၵေႃႈ ဢမ်ႇယဝ်ႉလႄႈ တူဝ်ပႅတ်ႇၼႆႉ မၼ်းၶွပ်ႈၵၼ်ၶိုၼ်းၼႃႇ။ 8 မူင်း 18 မိၼိတ်ႉၼႃႇ ၶိုၼ်ႈၶဵင်ႇၽျႃး။ ပေႃးဝႃႈ မိူဝ်ႈၶႃႈပၢင်းမႃးၽြႃးၼႆႉ ၶႃႈဢမ်ႇႁူႉလူင် ၶႃႈဢမ်ႇလႆႈတူၺ်းယၢမ်းလူင်ၼႆၼႆ ၶိုၼ်းပၢင်းမႂ်ႇၵေႃႈလႆႈ လႆႈၵူႈဝၼ်းၼႃႇ။ ၶိုၼ်းမႄးၸဵတ်ႉ မႄးထူ မႄးပတ်း မႄးၸဵတ်ႉ ၶႅမ်ႉၶႅမ်ႉ ၶိင်ႇၽြႃးႁဝ်းၼၼ်ႉ ဢဝ်လူင်းဝႆႉ ဢဝ်လူင်းဝႆႉ။ ပေႃးပတ်းယဝ်ႉ ၸဵတ်ႉယဝ်ႉ ႁၢင်ႈႁႅၼ်းယဝ်ႉၼႆ ပေႃး 8 မူင်း 18 ၼႃးထီး ၶိုၼ်းဢဝ်ၶိုၼ်းတမ်းလႆႈဢႃႈၼႃႇ။ ပဵၼ်ယၢမ်းသထေးၵေႃႈၸႂ်ႈ ပဵၼ်ယၢမ်းယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းၵေႃႈၸႂ်ႈၼႃႇ။ ၵမ်းၼႆႉသမ်ႉ ၶိင်ႇၽီၼႃႇ တႆးႁဝ်းၵေႃႈမီး ၽီပႂ်ႉၽၵ်းတူႁိူၼ်း ၽီပႂ်ႉႁိူၼ်း ၽီၸဝ်ႈဝၢၼ်ႈၸဝ်ႈမိူင်းၼႃႇ။ ပေႃးၶိင်ႇၽီၼႆႉသမ်ႉ ပၢင်းဢဝ်ၽြႃး ဢမ်ႇၸႂ်ႈၵၼ်တေႃႇၶႃႈ ပၢင်းဢဝ်ၽီၵႃႈတီႈ ပၢင်းဢဝ်ၽီၵႃႈတီႈၼၼ်ႈၶိုၼ်းၵေႃႈယဝ်ႉ။ ၸဝ်ႈႁဝ်းၶဝ် ၸဝ်ႈတီႈၸဝ်ႈတၢင်း ၸဝ်ႈၼမ်ႉၸဝ်ႈလိၼ် ၸဝ်ႈလီၽီမျၢတ်ႈ ၸဝ်ႈဝၢၼ်ႈၸဝ်ႈမိူင်း ဢၼ်ယူႇသဝ်းတီႈၼႆႈၼႆႉ ႁဝ်းၶႃႈၽိတ်ႈပၢင်း ပဵၼ်ၸဝ်ႈပဵၼ်ၸွမ် ပဵၼ်တီႈၼႃႇထၵိူဝ်းလီ ပိုင်ႈဢိင်ၵိူဝ်းလီ ႁႂ်ႈ လူလွမ်လုမ်းလႃးပၼ် ဝၢၼ်ႈမိူင်းတိူင်းၵႃးႁဝ်း ဝၢၼ်ႈၼႃးႁဝ်း ၵူၼ်းမိူင်းႁဝ်း ႁႂ်ႈယူႇလီၵိၼ်ဝၢၼ် လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ႁႂ်ႈမီးလွင်ႈၶိုၼ်ႈယႂ်ႇႁိူဝ်ႈႁိူင်း ဝၢၼ်ႈမိူင်းၶိုၼ်ႈယႂ်ႇၵတ်းယဵၼ် ယူႇလီၵိၼ်ဝၢၼ် ၽေးၵၢင်းယၢၼ်ႇၵၢင်း ဢႃႇယုယိုၼ်းယၢဝ်းၵၼ် ၵၢၼ်ၵႃႉၵၢၼ်မၢၵ်ႈမီးလီ ၵၢၼ်ပၢႆးမၢၵ်ႈမီးလီ ၵၢၼ်ပိင်ႇၺႃႇလီ ၵၢၼ်ပၢႆးယူႇလီလီ ၵၢၼ်ငၢၼ်းလီ ၵူႈလွင်ႈၵူႈသမ်ႇၽႅၼ်ပိူင်ၼၼ်ႉ ၽိတ်ႈပၢင်းဢဝ် ၸဝ်ႈလီၽီမျၢတ်ႈ မႃးၼင်ႈၼႂ်းႁေႃ ဢၼ်ႁဝ်းၶႃႈႁၢင်ႈႁႅၼ်းဝႆႉသေၵမ်းၶႃႈၼႃႇ။ ႁဝ်းၶႃႈသမ်ႉပၢင်းၽီ ၽီၸဝ်ႈမိူင်းၵေႃႈလႆႈ ၽီတီႈႁိူၼ်းၵေႃႈလႆႈ ၽီၸဝ်ႈတီႈၵေႃႈလႆႈ ၽီႁေႃၽီႁိူၼ်းၵေႃႈလႆႈ ၽီပႂ်ႉၽၵ်းတူၵေႃႈလႆႈ ႁႂ်ႈဢဝ်ယၢမ်း 9 မူင်း 18 9 မူင်း 18 မိၼိတ်ႉ ဢၼ်ၼႆႉပဵၼ်ယၢမ်းပၢင်းၽီ လီလိူဝ်ပိူၼ်ႈ ယၢမ်းပၢင်းၽီ လီလိူဝ်ပိူၼ်ႈ ႁဵတ်းႁႂ်ႈၵူၼ်းဢၼ်ႁဝ်းၶႃႈလႆႈ ၼႃႇထၵူဝ်းၵွႆႇ ပိုင်ႈဢိင်ၵိူဝ်းလီ တေလႆႈယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းၼႃႇ။ 9 မူင်း 18 မိၼိတ်ႉၼႃႇ ၵၢင်ၼႂ်ၸဝ်ႉၼႃႇ 9 မူင်း 18 မိၼိတ်ႉ ဢၶိင်ႇၽီလီႁႂ်ႈပိူၼ်ႈၼႆႉ 9 မူင်း 18 မိၼိတ်ႉၼႃႇ တွင်းဝႆႉၼႃႇ။ ပေႃးပဵၼ်ၽြႃးသမ်ႉ 8 မူင်း 18 မိၼိတ်ႉၼႃႇ ယၢမ်းၽြႃး ဢၼ်ႁဝ်းပၢင်းၶိုၼ်ႈၼိူဝ်ၶဵင်ႇၼၼ်ႉ လီလိူဝ်ပိူၼ်ႈ။ ပေႃးပဵၼ်ၽီတင်းလၢႆ ႁၢင်ႈ ၶုၼ်ၽီၶုၼ်သၢင် ၶုၼ်သိၵ်ႈၵျႃး ၽီပႂ်ႉႁေႃ ၽီပႂ်ႉႁိူၼ်း ၽီပႂ်ႉဝၢၼ်ႈ ၽီပႂ်ႉမိူင်းႁဝ်း ၽီလီၽီမျၢတ်ႈႁဝ်း ႁဝ်းၵေႃႈဢဝ်ယၢမ်း 9 မူင်း 18 မိၼိတ်ႉၼႃႇ 9 မူင်း 18 မိၼိတ်ႉၶႃႈ။ ထႅင်ႈၶေႃႈၼိုင်ႈ လွႆ ပေႃးႁဝ်းၶႃႈၶႂ်ႈဢဝ်လွႆၼၼ်ႉ ၸႂ်ႉပဵၼ်ၽွၼ်းလီ ႁဝ်းတေဝႆႉၵျွင်းမုၼ်ၸဝ်ႈၼႄႇ ဝႆႉၵွင်းမူးၼႄႇ ႁဝ်းတေဝႆႉၸဝ်ႈသိူဝ်ၶၢၼ်ႇၾႃႉၼႄႇ ႁဝ်းတေဝႆႉသၢမ်ပီႈၼွင်ႉ သၢမ်ပီႈၼွင်ႉတႆးႁဝ်းၼႆႉ မိူဝ်ႈႁဝ်းၶႃႈၵေႃႉလဵၵ်ႉ ႁဝ်းၶႃႈၼႆႉ ဢသၢၵ်ႈ 60 ယဝ်ႉၼႃႇ 60 ပၢႆယဝ်ႉ။ မိူဝ်ႈႁဝ်းၶႃႈၵေႃႉလဵၵ်ႉ ႁဝ်းၶႃႈယူႇၵျွင်း ၼႂ်းၵျွင်းဢၼ်ႁဝ်းလႆႈသွၼ်ဝႃႈ သႅၼ်းၺီႇၼွင်ႇတူင်းဢူး ႁဝ်းၶႃႈမီးဝႆႉပိုၼ်းမၼ်းၼၼ်ႉ။ မိူဝ်ႈလဵဝ်တႄႉ မီး မၢၼ်ႈတေႃႈလဵဝ်ၼႆႉ ၶဝ်ပႅတ်ႈ မၢၼ်ႈမိူဝ်ႈၵူႈပွၵ်ႈတႄႉ ၶဝ်ႁဵတ်းပႃး သႅၼ်းၺီႇၼွင်ႇတူင်းဢူးၼႃႇ ပီႈၼွင်ႉတႆးသၢမ်ၵေႃႉ။ ပေႃးႁဝ်းတေႁဵတ်းႁၢင်ႈတီႈယူႇၶဝ်ၸဝ်ႈၼႃႇ ႁဝ်းတေလိူၵ်ႈတီႈမၼ်းၼႃႇ ႁဝ်းလူဝ်ႇတူၺ်းတီႈဝၢၼ်ႈႁဝ်းၼၼ်ႉၼႃႇ ဝၢၼ်ႈႁဝ်းလႆႈၵူႈဝၢၼ်ႈၵႃႈ ဝၢၼ်ႈၽႂ်ဝၢၼ်ႈမၼ်း။ ၵူၺ်းၵႃႈ လၢႆးတူၺ်းလွႆၼၼ်ႉ လွႆဢၼ်ႁဝ်းတေၵႂႃႇႁဵတ်းၼၼ်ႉ ႁႂ်ႈမၼ်းမုင်ႈႁၼ်ၵႆၵႆ တၢင်းၼႃႈယႃႇႁႂ်ႈမီးဢၼ်လပ်ႉ။ ယဝ်ႉၵေႃႈ လွႆဢၼ်ႁဝ်းတေဢဝ် ဢၼ်ႁဝ်းတေၵိူဝ်းလီၼၼ်ႉ ၵႂႃႇဝႆႉၼၼ်ႉ လွႆၼၼ်ႉၼႃႇ ႁႂ်ႈမၼ်းမီးတၢင်းလင်မၼ်း လွႆဢွၼ်ႇ လွႆဢီး လွႆၽၢႆႇတၢင်းလင်ၵေႃႈ ႁႂ်ႈမီး။ ပိူၼ်ႈႁွင်ႉဝႃႈ ႁိမ်းႁွမ်းႁဝ်းလီၼႆဝႃႈ ႁိမ်းႁွမ်းႁဝ်းလီ။ ပေႃးဝႃႈမၼ်းမီးလွႆလုၵ်ႈလဵဝ် လွႆတူၼ်းပိူၼ်ႈၼႆ ပေႃးႁဝ်းၵႂႃႇဝႆႉသင်ၵေႃႈယဝ်ႉ ႁဝ်းတေဢမ်ႇမီးတႆးၵေႃႉၼႃႇ။ ပေႃးပိူၼ်ႈမႃးတၢင်းလင် ပိူၼ်ႈၵေႃႈတႅင်းတၢင်းလင် ႁဝ်းၵေႃႈတၢႆလၢႆလၢႆၼႆၶႃႈဝႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼင်ႇႁိုဝ်ႁဝ်းတေဢမ်ႇၺႃး ပိူၼ်ႈတႅင်းတၢင်းလင်ႁဝ်း ႁဝ်းၵမ်ႈႁဝ်းတၢႆလၢႆလၢႆ။ ပေႃးဢမ်ႇမီးတၢင်းလင် လွႆတၢင်းလင်ၵေႃႈႁႂ်ႈမီး လွႆတၢင်းၶၢင်ႈၵေႃႈႁႂ်ႈမီး လွႆတၢင်းၼႃႈၵေႃႈႁႂ်ႈမီး ႁႂ်ႈမၼ်းမီးႁွပ်ႈၵူႈၽၢႆႇလွႆ။ ၵူၺ်းၵႃႈ ႁဝ်းလိူၵ်ႈလွႆဢၼ်သုင်လိူဝ်ပိူၼ်ႈ ၶႅမ်ႉလိူဝ်ပိူၼ်ႈၼၼ်ႉ တမ်းဝႆႉတီႈၸဝ်ႈသိူဝ်ၶၢၼ်ႇၾႃႉ ၸဝ်ႈႁေႃၶမ်းတႆးႁဝ်း ဝႆႉလွႆၸိူင်ႉၼၼ်။ ၼႆႉပဵၼ်လၢႆးတူၺ်းတီႈတမ်း တႃႇတေမီးၽုင်းတၼ်းၶူဝ်းယႂ်ႇ ပႃႇရမီႇယႂ်ႇ။ တီႈမိူင်းထႆးၼႆႉ ပိူၼ်ႈၵႂႃႇဝႆႉတီႈၸဝ်ႈႁေႃၶမ်း ပိူၼ်ႈၵႂႃႇဝႆႉတီႈဝႆႉၼၼ်ႉၼႃႇ ပိူၼ်ႈဝႆႉဢိင်လွႆ တၢင်းလင်ဢိင်လွႆ ၵူၺ်းၵႃႈ လွႆၼၼ်ႉ ၽၢႆႇလင်ၵေႃႈမီးလွႆၼမ်ၼႃႇ လႄႈတၢင်းၼႃႈမီးၼမ်ႉပၢင်ႇလၢႆႇၶႃႈ ၶဝ်ၵေႃႈႁဵတ်းဝႆႉ။ ၵူၺ်းၵႃႈတီႈမိူင်းတႆးႁဝ်းၼႆႉ ဢမ်ႇမီးၼမ်ႉပၢင်ႇလၢႆႇလႄႈ သင်ဝႃႈပေႃႈမႄႈပီႈၼွင်ႉၶဝ်ၶႂ်ႈႁဵတ်း ပီႈၼွင်ႉတႆးသၢမ်ၵေႃႉၼႃႇ ပီႈၼွင်ႉတႆးသၢမ်ၵေႃႉ ႁဵတ်းဝႆႉႁၢင်ႈလုၵ်ႈဢွၼ်ႇၸၢႆးတႆး ၼုင်ႈသိူဝ်ႈတႆး ၼုင်ႈၵူၼ်တႆးႁေ လႆႈၶီႇမႃႉႁေ လႆႈၶီႇမႃႉႁေ ပႃးလႅဝ်းႁေ လႅဝ်းၵေႃႈလႆႈ ႁွၵ်ႇၵေႃႈလႆႈၼႃႇ ႁဵတ်းၶႅမ်ႉၶႅမ်ႉ ၶီႇမႃႉဝႆႉ ၸုၵ်းဝႆႉသၢမ်ၸဝ်ႈ။ မႃႉၼၼ်ႉ ႁႂ်ႈၸုၵ်းသီႇၶႃၼႃႇ၊ မႃႉၼၼ်ႉ ႁႂ်ႈၸုၵ်းသီႇၶႃ ယႃႇပေႁႂ်ႈယုၵ်ႉၼႃႇ၊ ယႃႇပေႁႂ်ႈယုၵ်ႉ။ ပေႃးဝႃႈ မႃႉဢၼ်ယုၵ်ႉၶႃၼၼ်ႉ ပွင်ႇဝႃႈ ၶုၼ်ပႃးၼၼ်ႉ ပဵၼ်ၶုၼ်ဢၼ်လႆႈတၢႆႁူင်ၼႃႇ။ ပေႃးမႃႉယုၵ်ႉၶႃ ပေႃးမႃႉၸုၵ်းဝႆႉသီႇၶႃၼႆႉ ပွင်ႇဝႃႈ ၶုၼ်ပႃးၼၼ်ႉ လႆႈတၢႆလီလီ ဢမ်ႇလႆႈတၢႆႁူင် ပဵၼ်ၶုၼ်ဢၼ်ထဝ်ႈၵႄႇသေလႄႈ သင်ႇၶႃႇရတြႃး သဵင်ႈၵႂႃႇ ႁႂ်ႈတၢႆၵႂႃႇလီလီငၢမ်းငၢမ်း။ ဢထိပ်ႉပႄႇ ပွင်ႇဝႃႈၸိူင်ႉၼၼ်။ ၵွပ်ႈပိူဝ်ႈၸိူင်ႉၼၼ် ပေႃးႁဵတ်းမႃႉ ႁႂ်ႈၸုၵ်းသီႇၶႃၼႃႇ၊ ယႃႇပေယုၵ်ႉၶႃ ယႃႇပေယုၵ်ႉ၊ ႁႂ်ႈၸုၵ်းဝႆႉၼိူဝ်လိၼ်တင်းသီႇၶႃၼၼ်ႉ။ ၼၼ်ႉပဵၼ်ဢၼ်ထွတ်ႈဢၼ်မျၢတ်ႈၼႃႇ။ ပေႃးႁဵတ်းငိူၵ်ႈၼႃႇ ၼိဝ်ႉမိုဝ်းၼႆႉ ႁႂ်ႈႁဵတ်းႁႃႈၼိဝ်ႉၼႃႇ၊ ယႃႇပေႁဵတ်းသီႇၼိဝ်ႉ။ ပေႃးသီႇၼိဝ်ႉၼႆႉ ပဵၼ်တူဝ်ႁၢႆႉမၼ်း ပဵၼ်တပႄးမၼ်းၵူၺ်း။ ပေႃးႁႃႈၼိဝ်ႉၼၼ်ႉ ပဵၼ်ၸဝ်ႈႁေႃၶမ်းမၼ်းၼႃႇ။ ၵေႃႈ ဢၼ်ၼႆႉၵေႃႈ လူဝ်ႇႁူႉဝႆႉၼႃႇ။ ယဝ်ႉၵေႃႈ သၢမ်ပီႈၼွင်ႉၼႆႉ လီႁဵတ်းၶႃႈ။ ပေႃးဝႃႈတေပဵၼ်ႁႂ်ႈ ၸိူဝ်ႉၶိူဝ်းတႆးႁဝ်း ၶိုၼ်ႈယႂ်ႇမႂ်ႇသုင် မီးပႃႇရမီႇ မီးဢမ်းၼၢတ်ႈ မၼ်းပဵၼ်ၶိူဝ်းၶုၼ်တႆးႁဝ်းၼႃႇ။ ပိူၼ်ႈႁွင်ႉဝႃႈ သၢမ်ပီႈၼွင်ႉၼႆႉ မီးဝႆႉၼႂ်းသိုၵ်းပိုၼ်း တေႃႈလဵဝ်ၵေႃႈမီးယူႇ၊ ပိုၼ်းတီႈၼႆႈၵေႃႈမီးယူႇၼႃႇ။ ပေႃးၽႂ်ၶႂ်ႈသိုဝ်ႉဢၢၼ်ႇၵေႃႈ ယင်းမီးယူႇ။ တီႈၼႆႈၵေႃႈမီးၶႃႈ၊ တီႈၼႆႈၵေႃႈၶၢႆယူႇၶႃႈ ပပ်ႉ။ ပေႃးၽႂ်ၶႂ်ႈဢၢၼ်ႇ လွင်ႈပီႈၼွင်ႉသၢမ်ၵေႃႉၼၼ်ႉၼႃႇ ပိုၼ်းမၼ်းၵိူတ်ႇမိူဝ်ႈလႂ် တၢႆမိူဝ်ႈလႂ် ဢုပ်ႉမိူင်းၵႃႈလႂ်ၼႆ ပဵၼ်ၶုၼ်ႁေႃၶမ်းသၢမ်ပႃး။ ႁဵတ်းသင်လႄႈ ၶႂ်ႈလၢတ်ႈပႃးၼႆ မၼ်းပဵၼ်လွင်ႈဢႃႇယုယိုၼ်းယၢဝ်းမိူၼ်ၵၼ်ၶႃႈ။ ပေႃးႁဝ်းၶႃႈမီးထွတ်ႈဢၼ်မျၢတ်ႈ တီႈမိူင်းၶႄႇၼႆႉ ပိူၼ်ႈႁဵတ်းဝႆႉ ႁူၵ်းလုၵ်ႈသိဝ်ႉ မီးသၢမ်ၸဝ်ႈၼႃႇ၊ သၢမ်ၸဝ်ႈ သၢမ်ၵေႃႉ သၢမ်ၵေႃႉပီႈၼွင်ႉၼႆႉ ၼႆႉၵေႃႈ ပေႃးႁၼ်ၼႆ ပွင်ႇဝႃႈ ႁႅင်းၸႂ်ၼႆႉ မီးၵူႈဝၼ်းၶႃႈ။ ႁိူၼ်းႁဝ်းၵေႃႈမီးၶႃႈ၊ တီႈၶႃႈယူႇၶႃႈၵေႃႈမီးၶႃႈ။ ႁူၵ်းလုၵ်ႈသိဝ်ႉၼႆႉ ပဵၼ်သၢမ်ၵေႃႉပီႈၼွင်ႉၼႆႉ ၵူၼ်းၸၢႆးၵေႃႉထီႉၼိုင်ႈ လႆႈၵႂႃႇၸွႆႈၶုၼ်ႁေႃၶမ်း လႆႈၵႂႃႇႁဵတ်းသိုၵ်းၵႂႃႇ ၵႂႃႇႁဵတ်းသိုၵ်းႁႂ်ႈလႆႈပဵၼ်ဢမၢတ်ႈလူင် ပဵၼ်ဢမၢတ်ႈလူင်ႁႂ်ႈၵေႃႈ ယူႇၸွမ်းၶုၼ်ႁေႃၶမ်း သမ်ႉပေႃးလႆႈၶိုၼ်ႈပဵၼ်ဢမၢတ်ႈလူင် ႁႂ်ႈၶျၢမ်းသႃႇ တဵမ်ထူၼ်ႈၼႃႇ။ ၵေႃႉၼိုင်ႈသမ်ႉ ႁဵတ်းသူၼ်ႁဵတ်းၼႃးၼႃႇ ႁဵတ်းသူၼ်ႁဵတ်းၼႃး မီးလုၵ်ႈမီးလၢင်း ၼမ်ၼႃႇ ဢသၢၵ်ႈၵေႃႈယၢဝ်းၼႃႇ ၼႃႇ ၼႆႉၵေႃႈသမ်ႉဢွင်ႇတႄႉတႄႉ။ ၵေႃႉၼိုင်ႈသမ်ႉပဵၼ်ၵူၼ်းၵႃႉ ပဵၼ်ပေႃႈၵႃႉ ႁိူဝ်းသၢင်ႇၽေႃး သမ်ႉပေႃးလႆႈပဵၼ်သထေးလူင်ၼႃႇ သထေးၸႂ်ပုၼ် သထေးၸႂ်ၵုသူဝ်ႇ ၼႆႉပိူၼ်ႈႁဵတ်းဝႆႉ ၼႆႉပိူၼ်ႈႁဵတ်းဝႆႉၵူႈတီႈၶႃႈ ၼႂ်းမိူင်းၶႄႇၼႆႉ ပီႈၼွင်ႉသၢမ်ၵေႃႉ ဢွင်ႇမၢၼ်ၼႃႇ ဢွင်ႇမၢၼ်။ ၵမ်းၼႆႉ လွင်ႈၸိူင်ႉၼႆၼႆႉ ႁဵတ်းဢဝ်ဢႃႇယုယိုၼ်းယၢဝ်းၼႃႇ မီးပႃႇရမီႇ မီးဢမ်းၼၢတ်ႈ ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း မီးငိုၼ်းမီးၶမ်းၵေႃႈပႃး ယူႇလီၵိၼ်ဝၢၼ်ၵေႃႈပႃး မီးပႃႇရမီႇၵေႃႈပႃး။ တီႈမိူင်းဢိၼ်ႇတိယသမ်ႉ ပိူၼ်ႈႁဵတ်းဝႆႉ သီႇၼႃႈၶႃႈ သီႇၼႃႈ။ ဢၼ်ၼႆႉ ႁဝ်းၶႃႈလႆႈႁူႉဝႃႈ မၼ်းပဵၼ်ပွင်ႇဝႃႈ သီႇမဵဝ်းၵူၺ်းၼႃႇ။ သီႇမဵဝ်းၼႆႉ မၼ်းပဵၼ်ဢမူၺ်ႇၵူၼ်းႁဝ်း ႁႂ်ႈလူဝ်ႇမီးၵူႈၵေႃႉၼႆၶႃႈဝႃႈ ဢိၼ်ႇတိယၶဝ်သွၼ်။ ပေႃးၼႂ်းမိူင်းၶႄႇၼႆႉ သွၼ်သၢမ်မဵဝ်းဝႃႈ ပေႃးႁၼ်သၢမ်ၸၢႆးၼႆႉ ႁႂ်ႈဝႃႈ ၵူၼ်းႁဝ်းၶႃႈၼႆႉ ႁဵတ်းသူၼ်ၵေႃႈ ဢႃႇယုယိုၼ်းယၢဝ်း မီးၵိၼ်ပဵၼ်သထေး၊ ႁဵတ်းပေႃႈၵႃႉႁိူဝ်းသၢင်ႇၽေႃးၵေႃႈ ပဵၼ်သထေး၊ ႁဵတ်းၶုၼ်ၵေႃႈ ပဵၼ်ဢမၢတ်ႈလူင်ၼႃႇ မီးႁႅင်းၸႂ်ဝႆႉၵူႈဝၼ်း။ ပေႃးၼႂ်းမိူင်းၶႄႇသွၼ်ၸိူင်ႉၼႆ။ တီႈမိူင်းဢိၼ်ႇတိယသမ်ႉ သွၼ်ဝႆႉသီႇၵမ်း။ ၶဝ်ႁဵတ်းဝႆႉသီႇ မိူဝ်ႈၵူႈပွၵ်ႈလႆႈႁဵတ်းသီႇၵေႃႉ တႄႇတေႃႈလဵဝ်ၼႆႉ ႁဵတ်းပဵၼ်ၵေႃႉလဵဝ်ႁေၵေႃႈ မီးသီႇၼႃႈၼႃႇၶႃႈ ၼႆႉ ဢၼ်ၶဝ်လၢတ်ႈၼႃႇ သြႃႇၶဝ်လၢတ်ႈၼႃႇ။ ၼၼ်ႉၸဝ်ႈဝႃႈ မၼ်းၶႂ်ႈပွင်ႇဝႃႈ ႁႂ်ႈၵူၼ်းမိူင်းဢိၼ်ႇတိယၼႆႉ ပေႃးႁၼ်ၼႆ ႁႂ်ႈၶုၵ်းၸႂ်လႆႈ ၶေႃႈၵႂၢမ်းသွၼ်သီႇၶေႃႈ။ ၶေႃႈထီႉၼိုင်ႈၼႆႉ ႁႂ်ႈလႆႈမီးမဵတ်ႉတႃႇၼႃႇ၊ ႁႂ်ႈလႆႈမီးမဵတ်ႉတႃႇ ၵူၼ်းတေႃႇၵူၼ်းၼႆႉ ႁႂ်ႈလႆႈမီးမဵတ်ႉတႃႇတေႃႇၵၼ်။ မၼ်းၵေႃႈၵူၼ်း ႁဝ်းၵေႃႈၵူၼ်း ဢၼ်တူဝ်သင်ၵေႃႈယဝ်ႉ ႁဝ်းၵိူတ်ႇမႃးလႆႈၸႂ်ႉၽဝယူႇၸွမ်းၵၼ် ၼႂ်းလုမ်ႈၾႃႉၼႆႉ ႁဝ်းၵေႃႈလူဝ်ႇမီးမဵတ်ႉတႃႇတေႃႇၵၼ်ၼႆၶႃႈ။ ၶေႃႈထီႉၼိုင်ႈၼႆႉ ႁႂ်ႈမီးမဵတ်ႉတႃႇၼႃႇ။ မဵတ်ႉတႃႇဢၼ်ဝႃႈၼၼ်ႉ လွင်ႈဢမ်ႇပေႉၵိၼ်ၵၼ် ဢမ်ႇၼိၵ်ႈၸၢၵ်ႈၵၼ် ဢမ်ႇယဵပ်ႇၵၼ် လွင်ႈလီၼႆႉ ပိူၼ်ႈႁွင်ႉဝႃႈ မဵတ်ႉတႃႇၼႆႉ ဢိၼ်ႇတိယၶဝ်သွၼ်ဝႆႉၸိုင် မီးၵႂၢမ်းသီႇၶေႃႈ။ မဵတ်ႉတႃႇ ၵရုၼႃႇ ဢၼ်ဝႃႈၼၼ်ႉသမ်ႉ လွင်ႈဢဵတ်းလူ ဢၼ်ဝႃႈၼၼ်ႉ ဢဵတ်းလူၵူၼ်းတေႃႇၵူၼ်းမိူၼ်ၵၼ်ႁႃႉ၊ ဢဵတ်းလူ ဢၼ်ပဵၼ် ဝႃႈသတ်းမဵဝ်းလႂ် တီႈႁဝ်းႁၼ်ယူႇ မၼ်းၵေႃႈလႆႈမႃးၸႂ်ႉ ၽဝၸၢတ်ႈပၢၼ် မီးဢသၢၵ်ႈသၢႆၸႂ်ႁေလႄႈ ယူႇႁူမ်ႈၵၼ်တင်းႁဝ်း ႁဝ်းၵေႃႈလူဝ်ႇဢဵတ်းလူမၼ်း ႁဝ်းၵေႃႈဢမ်ႇလူဝ်ႇၼိၵ်ႈၸၢၵ်ႈမၼ်း။ ဢၼ်ၼၼ်ႉ ဢဵတ်းလူႁဝ်းမိူၼ်ၵၼ်လႄႈ ဢဵတ်းလူ သတ်းတင်းလၢႆလႂ်ၼႆႉ ႁဝ်းဢဵတ်းလူ မဵတ်ႉတႃႇ ၵရုၼႃႇ။ မုတိတႃႇ ဢၼ်ဝႃႈသမ်ႉ ႁူမ်ၸူမ်းၼႃႇ ႁူမ်ၸူမ်း ႁူမ်ၸူမ်း ႁႂ်ႈမေႃႁူမ်ၸူမ်း ယုၵ်ႉယွင်ႈပၼ်ႁႅင်းၼႃႇ ႁူမ်ၸူမ်းၵၼ်။ ဢၼ်ပိူၼ်ႈလႆႈၶိုၼ်ႈယႂ်ႇၵေႃႈ ႁူမ်ၸူမ်းၸွမ်း၊ ဢၼ်ပိူၼ်ႈလႆႈမၢၵ်ႈမီးၵေႃႈ ႁူမ်ၸူမ်းၸွမ်း၊ ဢၼ်ပိူၼ်ႈလႆႈမီးတၢင်းႁူႉၵေႃႈ ႁူမ်ၸူမ်းၸွမ်း၊ ဢၼ်လွင်ႈဢၼ်လီ ၵူႈမဵဝ်းၼႆႉ ႁူမ်ႁူမ်ၸူမ်းၸူမ်းၼႃႇ ဝႆႉၸႂ်ၽိူၵ်ႇတိၼ်ၶၢဝ်ၸႂ်။ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ။ ဢုပဵၵ်ႉၶႃႇသမ်ႉ ပွႆႇဝၢင်းၼႃႇ ပွႆႇဝၢင်း။ ပေႃးၵူၼ်းႁဝ်းၶႃႈၼႆႉ ဢၼ်လႂ်လႄႈ ပိူၼ်ႈႁဵတ်းႁဝ်းၸဵပ်းၸႂ်ၼႆၵေႃႈ ႁဝ်းၵေႃႈ ၶတ်းၸႂ်ႁႂ်ႈမီးၸႂ် ၽိူၵ်ႇၸိုၼ်ႈၶၢဝ်သႂ် ၸႂ်ယဵၼ် ၸႂ်ယၢဝ်း ၸႂ်ၵႂၢင်ႈ ဝူၼ်ႉဝႃႈ မၼ်းမိူၼ်ၼမ်ႉသႂ် ၼမ်ႉၶုၼ်ႇၶႃႈ။ ၼမ်ႉၼႆႉ ပေႃးၶုၼ်ႇ ပေႃးႁဝ်းၵႂႃႇတဝ်ၼႆႉ မၼ်းတေၶုၼ်ႇတိၵ်းတိၵ်း ၼိုင်ႈတဝ်ၼိုင်ႈၶုၼ်ႇ ၼိုင်ႈတဝ်ၼိုင်ႈၶုၼ်ႇ မၼ်းၵေႃႈဢမ်ႇသႂ်ႁေပွၵ်ႈၶႃႈ ၼမ်ႉၶုၼ်ႇၼႆႉ ပေႃးႁဝ်းၵႂႃႇတဝ်။ ၵူၺ်းၵႃႈ သၽႃႇဝၼမ်ႉၼၼ်ႉ ပေႃးဝႃႈၼမ်ႉၶုၼ်ႇၼႆႉ ပေႃးႁဝ်းဢမ်ႇတိူဝ်ႉဢမ်ႇယႃႉမၼ်းၼႆ ႁဝ်းၶႃႈပွႆႇဝႆႉၶႃႈလႃႈ ထႅင်ႈ 3-4 ဝၼ်းၼႆ ႁဝ်းၵႂႃႇလွမ်တူၺ်းၶႃႈ ၼမ်ႉၼၼ်ႉတေၶိုၼ်းပဵၼ်ၼမ်ႉသႂ်မႃး ၶိုၼ်းလႆႈႁၼ်ပိုၼ်ႉမၼ်းၶိုၼ်း။ တေႃးသၵူၼ်းႁဝ်းၵေႃႈမိူၼ်ၵၼ် မိူဝ်ႈဢၼ်ပိူၼ်ႈႁဵတ်းႁဝ်းၸဵပ်းၸႂ်ၼႃႇ ႁဝ်းၵေႃႈမီးၸႂ်လွင်ႈမေႃပွႆႇဝၢင်း ၶႂၢင်းလွတ်ႈပၼ်ၵၼ်သေၼႃႇ မိူဝ်းၼႃႈယင်းမီးတင်းၼမ် ၶတ်းၸႂ်ႁၵ်ႉတူဝ်ၸဝ်ႈၵဝ်ႇဝႆႉ တႃႇႁႂ်ႈၸဝ်ႈၵဝ်ႇၼႆႉ မီးပၢႆးယူႇလီၶႅမ်ႉ ႁႂ်ႈယူႇလီၵိၼ်ဝၢၼ် ႁႂ်ႈဢႃႇယုယိုၼ်းယၢဝ်းၼႃႇ။ ၵူၼ်းႁဝ်းၶႃႈၼႆႉ ပေႃးမီးတေႃးသ မေႃးႁၼႆႉ မၼ်းတေႁဵတ်းႁႂ်ႈ ၼႂ်းတူဝ်ႁဝ်းၼႆႉ ဢမ်ႇမီးတၢင်းသိူဝ်းၸႂ်။ ပေႃးတူဝ်ႁဝ်းဢမ်ႇမီးတၢင်းသိူဝ်းၸႂ် ၸႂ်ႁဝ်းၵေႃႈဢမ်ႇၸိုၼ်ႈဢမ်ႇပၢင်ႇ။ ပေႃးၸႂ်ႁဝ်းဢမ်ႇၸိုၼ်ႈဢမ်ႇပၢင်ႇၼႆ ႁဝ်းတေဝူၼ်ႉသင် ႁဝ်းတေၸဵၼ်းၸႃးသင်ၵေႃႈ ဝူၼ်ႉဢမ်ႇလႆႈ ၸဵၼ်းၸႃးဢမ်ႇလႆႈၼႃႇ။ ပေႃးဝႃႈၸႂ်ႁဝ်းၼႆႉ သႂၢင်ႇသိူဝ်းဝႆႉ ၵျေႃႇဝႆႉ ပၼ်ၼႆ ႁဝ်းဝူၼ်ႉသင်ၵေႃႈ ပွင်ႇၸႅင်ႈလႅင်းၸႂ်ငၢႆႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် မေႃပွႆႇဝၢင်း ၶႂၢင်းလွတ်ႈပၼ်သေလႄႈ ဢၼ်မၢင်ၵေႃႉ မၢင်ပွၵ်ႈ မၢင်လႂ်ၵေႃႈ ႁဝ်းၶႃႈယူႇၸွမ်းၵၼ်ၵေႃႈ ပိူၼ်ႈဝႃႈ သလေႃႇမတေႃႇၼႃႇ သလေႃႇမတေႃႇ ၶဵဝ်ႈယင်းၶူပ်းၺႃးလိၼ်ႉၼႃႇ လိၼ်ႉယင်းၶူပ်းၺႃးၶဵဝ်ႈ ၶဵဝ်ႈယင်းၶူပ်းၺႃးလိၼ်ႉၼႃႇ သလေႃႇမတေႃႇၼႃႇ။ ၵေႃႈမၢင်ပွၵ်ႈမၢင်လႂ်ၵေႃႈ ပွႆႇဝၢင်းၶႂၢင်းပၼ်ၵၼ်ၼႆ မၼ်းတေလႆႈပဵၼ်တၢင်းတူဝ်ၵျေႃႇ ၸႂ်ၵျေႃႇ။ ပေႃးႁဝ်းလူဝ်ႇၸႂ်ႉဢွၵ်းဢေႃႁဝ်းၼႆ ဢွၵ်းဢေႃႁဝ်းၼႆ ႁဝ်းလူဝ်ႇ မၼ်းပဵၼ်ထၢတ်ႈဢၼ်တီႈလုၵ်ႉတီႈၵျေႃႇႁႂ်ႈလႄႈ ၸင်ႇပႆႇဝူၼ်ႉလႆႈၶႃႈ။ ပေႃးႁဝ်းဢမ်ႇၵျေႃႇၼႆ ႁဝ်းဝူၼ်ႉသင်ဢမ်ႇလႆႈၶႃႈ။ ပေႃးႁဝ်းၵျေႃႇၼႆ ႁဝ်းဝူၼ်ႉသင်ၵေႃႈ ပွင်ႇငၢႆႈ လႅင်းငၢႆႈၶႃႈ ဢွၵ်းဢေႃၶႃႈၼႃႇ။ မိူဝ်ႈၼႆႉၵေႃႈ ၶႅမ်ႉလႅပ်ႈၼေႃႈ ၵႃႈၼႆႉၵေႃႈၼႃႇ ပေႃႈမႄႈပီႈၼွင်ႉၶဝ် ၵေႃႈယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းတင်းလၢႆႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ ယွၼ်းသူးႁႂ်ႈၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ ၶႃႈ ၸိုဝ်ႈႁွင်ႉဝႃႈ သြႃႇမိူင်းလီ ယူႇၵဵင်းမႆႇၶႃႈဢေႃႈ။ ၵပ်းသိုပ်ႇတွင်ႈထၢမ် တူၺ်းပေႇတၢင်ႇၵႃႇလႃး တႆႈတဵၼ်းတႆႈဢၢင်း ၶၢႆပပ်ႉလိၵ်ႈတႆး ၵပ်းသိုပ်ႇမႃးၶႃႈ။ ပၼ်ဢဵၼ်ပၼ်ႁႅင်းလႆႈၶႃႈ။ ပေႃးဝႃႈဝႃႇသၼႃႇပႃး တီႈမၢႆၾူၼ်းၶႃႈ 088 789 6916 ၶႃႈၼေႃႈ။ 088 789 6916၊ 088 789 6916။ ပေႃႈမႄႈပီႈၼွင်ႉႁဝ်း ၸိူဝ်းယူႇတီႈမိူင်းတႆးၵေႃႈ ပပ်ႉလိၵ်ႈၶႃႈ မီးတီႈပၢင်လူင် ပေႃးၶႂ်ႈပၼ်ႁႅင်း ပေႃးၶႂ်ႈဢၢၼ်ႇၼႃႇ ပပ်ႉလိၵ်ႈၵူႈမဵဝ်းမဵဝ်း လၢႆးၶႃႈၵေႃႈမီး ပၢင်လူင်ၵေႃႈမီး ယဝ်ႉၵေႃႈ ၶူဝ်းသွင်ႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း လႄႈ ၵႃႇလူၼ်ႇငိုၼ်း ၵႃႇလူၼ်ႇၶမ်း ၸဝ်ႈသီႇဝလီႇၶီႇပႄႉ ၸဝ်ႈသီႇဝလီႇၶီႇတူဝ်း ၸဝ်ႈသီႇဝလီႇၶီႇ ၶီႇၵႂၢင်ၼႆႉႁႃႉ ၼႆႉၵေႃႈ ပႃးမိူဝ်းမီးဝႆႉၼႃႇ။ ၶီႇၵႂၢင်ၵေႃႈမီး ၶီႇတူဝ်းၵေႃႈမီး ၶီႇပႄႉၵေႃႈမီးၼႃႇ ဢၼ်ၼၼ်ႉၵေႃႈမီး။ ပေႃးဝႃႇသၼႃႇပႃးၼႃႇ ၼႆႉၵေႃႈမီးဝႆႉ ၶူဝ်းသွင်ႇ။ ယဝ်ႉၵေႃႈ ထႅင်ႈမဵဝ်း ပေႃးၶႂ်ႈလႆႈဢၢင်း ဢၼ်တိတ်းႁူဝ်ၽၵ်းတူ ဢၼ်ၼႆႉတႄႉ လူဝ်ႇတိတ်းၵူႈႁိူၼ်းၶႃႈ။ ပေႃးပဵၼ်တီႈႁဝ်းၶႃႈယူႇတီႈၼႆႈၼႆႉ ပိူၼ်ႈတိတ်းၵူႈႁိူၼ်းၶႃႈ ၼႂ်းမိူင်းၼႆႉတႄႉ။ တီႈမိူင်းတႆးႁဝ်းၵေႃႈ ပေႃႈမႄႈပီႈၼွင်ႉၶဝ် ၼင်ႇႁိုဝ်တေလႆႈယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ဢႃႇယုယိုၼ်းယၢဝ်း ၵေႃႈသိုဝ်ႉတိတ်းၵူႈႁေႃၵူႈႁိူၼ်းၶႃႈၼေႃႈ။ ဢၢင်းတိတ်းၽၵ်းတူ ၼၼ်ႉၵေႃႈမီးတီႈပၢင်လူင်ၶႃႈ ဢၢင်းတိတ်းၽၵ်းတူၼေႃႈ။ ပေႃးႁဝ်းမိူဝ်းၸုၵ်းတီႈၼႃႈႁိူၼ်းႁဝ်း ၸုၵ်းတီႈၼႃႈႁိူၼ်းႁဝ်းၵေႃႈ ႁဝ်းတေၶဝ်ႈႁိူၼ်းၼၼ်ႉၼႃႇ။ ပေႃးႁဝ်းၸုၵ်း ၽၢႆႇသၢႆႉတိတ်းသိူဝ် ၽၢႆႇၶႂႃတိတ်းၼၵႃးၼႃႇ မီးတင်းသိူဝ်တင်းၼၵႃးၶႃႈ။ ဢၼ်ၼႆႉပဵၼ်ဢၢင်ႈတိတ်းၽၵ်းတူ ဝႆႉၸပ်းၽၵ်းတူႁေႃ ၽၵ်းတူႁိူၼ်းၶႃႈၼေႃႈ။ မီးတီႈပၢင်လူင်ၶႃႈ။ ပေႃးယူႇၼႂ်းမိူင်းတႆးႁဝ်းၵေႃႈ မႃးၸွႆႈပၼ်ႁႅင်းၶႃႈ တီႈပၢင်လူင်ၼႃႇ ပုၼ်ႈတႃႇပေႃႈမႄႈပီႈၼွင်ႉၶဝ် ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ဢႃႇယုယိုၼ်းယၢဝ်း ၵူႈႁေႃၵူႈႁိူၼ်း ပၢႆးမၢၵ်ႈမီးၵေႃႈလီ ပၢႆးယူႇလီၵေႃႈၶႅမ်ႉၼၼ်ႉၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။